ဢႅပ်ႉပိူဝ်ႇ သူမ်ႈ ဢငုၼ်ႇ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇ ၽူႈယိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် တႆးၵေႃႉတင်းသဵင်ႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ၶႃႈႁဝ်း သြႃႇၶူးမိူင်းလီ ၸူဝ်ႈၶၢဝ်းၵဵင်းမႆႇၶႃႈ။ မိူဝ်ႈၼႆႉ ၶႃႈတေမႃးတၢင်ႇလၢတ်ႈ လွင်ႈတၢင်ႇသွမ်းတေႃႇ ထၢတ်ႈလေးပႃး ဢၼ်ၶိုတ်းၵၢပ်ႈၶိုတ်းပၢၼ် ငၢႆႈငၢႆႈၼႃႇ။ ယဝ်ႉၵေႃႈ မႅၼ်ႈၸွမ်းလွၵ်းလၢႆး ၼႂ်းၵျၢမ်းပိုၼ်းလေႃးၵ ၼႂ်းၵျၢမ်းပိုၼ်းလေႃးၵ လၢတ်ႈဝႃႈ ပေႃးၽႂ်ၶႂ်ႈယူႇလီၵိၼ်ဝၢၼ်ၵေႃႈ လူႇသွမ်းတေႃႇထၢတ်ႈလေးပႃး ဢမ်ႇၼၼ်ၵေႃႈ သွမ်းတေႃႇထၢတ်ႈသီႇပႃး။ လၢႆးလူႇလၢႆးတၢၼ်းသွမ်းတေႃႇ ဢၼ်ၼႆႉၼႆႉ ပေႃးလႆႈလူႇဝႆႉၵေႃႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ယေႃးၵႃႇသင်ၵေႃႈ ဢမ်ႇၼိၵ်ႈၸၢၵ်ႈလႆႈ။ သင်ဝႃႈပဵၼ်ယေႃးၵႃႇယဝ်ႉၼႆၵေႃႈ ၸဵဝ်းႁၢႆၸဵဝ်းၶႅၼ်း ၸဵဝ်းၸိုၼ်ႈၸဵဝ်းၶႅၼ်း ၸဵဝ်းယူႇလီမီးႁႅင်း သေဢမ်ႇၵႃးၶႃႈ သေဢမ်ႇၵႃး။ သင်ဝႃႈပဵၼ်ၵူၼ်းယူႇလီၵိၼ်ဝၢၼ်ယူႇလႄႈ တၢင်ႇဝႆႉလူႇဝႆႉ ပေႃးၼႆၵေႃႈ ၵၢၼ်မၢၵ်ႈမီးလီတႄႉတႄႉၶႃႈ ၵၢၼ်မၢၵ်ႈမီးလီတႄႉတႄႉ။ ပေႃးၽႂ်လႆႈလူႇလႆႈတၢၼ်းဝႆႉ ပေႃးၼႆၵေႃႈ ၵၢၼ်မၢၵ်ႈမီးလီၶႃႈ။ ၽၢႆႇၵၢၼ်မၢၵ်ႈမီးလီ ၽၢႆႇမီးငိုၼ်းမီးၶမ်းၼေႃႈ ပဵၼ်သထေး ပဵၼ်သထေးလူင် ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ႁဵတ်းတေႃႇၵေႃႇမၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် တႄႉတႄႉၶႃႈ။ သင်ဝႃႈၽူႈလႂ်ၽႂ် ႁဵတ်းဢမ်ႇတေႃႇၵေႃႇဢမ်ႇမၢၼ် ႁဵတ်းဢမ်ႇတေႃႇၵေႃႇဢမ်ႇမၢၼ် သင်ႇတၼ်းယၼ်ၶိုၼ်ႈ ႁဵတ်းယူႇလႄႈ ဢမ်ႇတူၺ်းဢမ်ႇတွၼ်း မႂ်ႇသုင်ၶႃႈ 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 မႂ်ႇသုင်မိူၼ်ၵၼ်ၶႃႈ။ သင်ဝႃႈႁဵတ်းဢမ်ႇတေႃႇၵေႃႇဢမ်ႇမၢၼ်လႄႈသင် ႁဵတ်းဢမ်ႇမႃးႁၢမ်ႈၶိုၼ်ႈ ႁဵတ်းယူႇလႄႈ ဢမ်ႇတူၺ်းဢမ်ႇတွၼ်း ၶတ်းၸႂ်ယူႇလႄႈ ဢမ်ႇရူၺ်းမိူၼ်ပိူၼ်ႈ ၶတ်းၸႂ်ယူႇလႄႈ ဢမ်ႇပဵၼ်သထေးမိူၼ်ပိူၼ်ႈ ၶတ်းၸႂ်ယူႇလႄႈ ဢမ်ႇမၢၵ်ႈဢမ်ႇမီးမိူၼ်ပိူၼ်ႈ ပေႃးၼႆ သူၸဝ်ႈလူႇမိူၼ်လုင်းသြႃႇ တေလၢတ်ႈၼႄသူၸဝ်ႈမိူဝ်ႈၼႆႉၶႃႈ။ ပေႃးသူၸဝ်ႈလူႇလႆႈ သူၸဝ်ႈပဵၼ်ၵူၼ်းမီးၶႃႈ။ ဢမ်ႇလႆႈလူဝ်ႇသဵင်ႈငိုၼ်းပဵၼ်မိုၼ်ႇပဵၼ်သႅၼ်ၶႃႈ၊ ဢမ်ႇလူဝ်ႇသဵင်ႈငိုၼ်းပဵၼ်ႁဵင်ပဵၼ်မိုၼ်ႇၶႃႈၼႃႇ။ လၢႆးဢၼ်လုင်းသြႃႇလၢတ်ႈၼႆႉ ႁဵတ်းၵေႃႉလဵဝ်ၼႃႇ၊ ႁဵတ်းၵေႃႉလဵဝ် လူႇၵေႃႉလဵဝ် ဢမ်ႇလူဝ်ႇႁွင်ႉၽႂ်မႃးလူႇပၼ်ၶႃႈ။ လူႇၵေႃႉလဵဝ် ယွၼ်းသူးဢဝ်ၵေႃႉလဵဝ်ၶႃႈ။ မိူဝ်ႈၼႆႉၼႆႉ ပေႃးဝႃႈၽႂ်လႆႈမႃးတူၺ်းၼႆႉ ပွင်ႇဝႃႈ ပဵၼ်ၵူၼ်းလၢပ်ႈလီသေပိူၼ်ႈၶႃႈ၊ ပဵၼ်ၵူၼ်းလၢပ်ႈလီတီႈသုတ်းဢႃႉၼႃႇ။ ၵႂၢမ်းတႆးပိူၼ်ႈဝႃႈ ၵူၼ်းၵၢမ်ႇလီၼႆႉၼႃႇ၊ ပဵၼ်ၵူၼ်းၵၢမ်ႇလီတီႈသုတ်းဢႃႉ။ ပေႃးၽႂ်လႆႈတူၺ်း လၢႆးၵၢၼ်မိူဝ်ႈၼႆႉ ပဵၼ်ၵူၼ်းၵၢမ်ႇလီတႄႉတႄႉ ပဵၼ်ၵူၼ်းၵုသူဝ်ႇၵၢမ်ႇလီတႄႉတႄႉ။ ႁဵတ်းသင်လႄႈဝႃႈၼၼ်ၼႆ ၵွပ်ႈပိူဝ်ႈဝႃႈ ဢၼ်ၶႃႈလၢတ်ႈၼႆႉ ၶႃႈဢမ်ႇပႆႇလၢတ်ႈႁႂ်ႈပွၵ်ႈၶႃႈ။ ၶႃႈပဵၼ်သြႃႇမႃး တင်ႈတႄႇဢသၢၵ်ႈ 19 20 ၼႆႉ ၶႃႈႁဵတ်းသြႃႇ လဵင်ႉၼႃႈႁိူၼ်းၶႃႈမႃး လဵင်ႉလုၵ်ႈလဵင်ႉမေးၶႃႈမႃး ၶႃႈဢမ်ႇလၢတ်ႈႁႂ်ႈပွၵ်ႈ။ မိူဝ်ႈၼႆႉၶႃႈၵေႃႈဝႃႈ ဝၼ်းလီၼေႃႈ ဝၼ်းလီ ပဵၼ်ဝၼ်းၵျႃႇသပတေး ပဵၼ်ဝၼ်းၶူး ပိူၼ်ႈႁွင်ႉဝႃႈ ဝၼ်းၶူးဝႃးဢႃႇၸၢၼ်ႇ ၼႃႇ။ မိူဝ်ႈၼႆႉ ဢဝ်တႃႇၼတၢင်းလီမႃးလူႇသူၸဝ်ႈ လွင်ႈလီလွင်ႈမျၢတ်ႈ လွင်ႈလီလွင်ႈငၢမ်း သူၸဝ်ႈတႅမ်ႈဝႆႉၼႃႇ။ ပေႃးတႅမ်ႈမႃး ဢဝ်ပၼ်တႆးၵေႃႉတႆးသေႈ ဢဝ်ပၼ်ပေႃႈပၼ်မႄႈ ဢဝ်ပၼ်ပီႈပၼ်ၼွင်ႉ ဢဝ်ပၼ်ၵူၼ်းႁူႉၸၵ်း ႁႂ်ႈပိူၼ်ႈလႆႈလူႇလႆႈတၢၼ်းၼမ်ၼမ်။ ပေႃးၽႂ်လႆႈလူႇလႆႈတၢၼ်း ပေႃးၼႆၼႆႉ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ႁဵတ်းၵၢၼ်မၢၵ်ႈမီး ၶိုၼ်ႈယႂ်ႇမႂ်ႇသုင် တိုၼ်းၽၢၼ်ၼႆၶႃႈ တိုၼ်းၽၢၼ် တိုၼ်းဢမ်ႇၽၢၼ်ၶႃႈ သင်ဝႃႈလႆႈလူႇ ၼႃႇ မၼ်းမႅၼ်ႈမဵဝ်းမၼ်းၶႃႈ။ ႁဵတ်းသင်လႄႈ ၵူႈပွၵ်ႈပိူၼ်ႈဢမ်ႇလၢတ်ႈလႃႇၼႆ ပိူၼ်ႈႁူႉၶႃႈဢေႃႈ ပိူၼ်ႈႁူႉၶႃႈ။ မၢင်ၵေႃႉၵေႃႈႁူႉ ပဵၼ်ၵူၼ်းၶီႈထီႇၶႃႈၼႃႇ မၢင်ၵေႃႉႁူႉ ပဵၼ်ၵူၼ်းၶီႈထီႇ မၼ်းပဵၼ်မေႃႈၶဝ်ႈၶဝ်ၼႃႇ မၼ်းပဵၼ်မေႃႈၶဝ်ႈၶဝ် ၶဝ်ဢမ်ႇလၢတ်ႈၽႂ်။ ပေႃးပိူၼ်ႈႁူႉပိင်ႇၺႃႇၶဝ် ၶဝ်တေဢမ်ႇလႆႈၵိၼ်ဢႃႉ ၼႆၵႃႈၼေႃႈ။ ၵူၼ်းၶီႈထီႇၵေႃႈမီးၼမ်လူးၼေႃႈ။ ပေႃးမီးၶွင်လီၼႆႉ ၵူဝ်ပိူၼ်ႈႁူႉၼႃႇ ၵူဝ်ပိူၼ်ႈႁၼ်ၼႃႇ ၵူဝ်ပိူၼ်ႈလႆႈၼႃႇ ၸိူင်ႉၼႆၵေႃႈမီးၼမ်ၼႃႇလူးၼေႃႈ။ ၶူးမိူင်းလီသမ်ႉ ပဵၼ်ၵူၼ်းၸႂ်လီ ၸႂ်ၵႂၢင်ႈ ၸႂ်မဵတ်ႉတႃႇတြႃး။ ပေႃးမီးမႃးဢီႈသင်ၵေႃႈ ဢဝ် ၸႂ်ႁၼ်ၽွၼ်းလီၵေႃႈ ၼႆၶုၵ်းၸႂ်လႆႈ ပေႃႈမႄႈပီႈၼွင်ႉၵမ်းလဵဝ်။ ၶႂ်ႈႁႂ်ႈပေႃႈမႄႈပီႈၼွင်ႉလႆႈလီ၊ ပေႃးၶႃႈလႆႈလီ ႁႂ်ႈသူၸဝ်ႈလႆႈလီ၊ ပေႃးၶႃႈလႆႈမၢၵ်ႈမီး ႁႂ်ႈသူၸဝ်ႈလႆႈမၢၵ်ႈမီး၊ ပေႃးၶႃႈလႆႈၶျၢမ်းသႃႇယဝ်ႉ တေႃႈလဵဝ်ၼႆႉ ပေႉတူဝ်ပေႉၶိင်းယဝ်ႉၼႆ ႁႂ်ႈသူၸဝ်ႈလႆႈၶျၢမ်းသႃႇ ပေႉတူဝ်ပေႉၶိင်း။ မီးယဝ်ႉႁႂ်ႈမီးထႅင်ႈ၊ မၢၵ်ႈယဝ်ႉႁႂ်ႈမၢၵ်ႈထႅင်ႈ၊ ၶႅမ်ႉယဝ်ႉႁႂ်ႈၶႅမ်ႉထႅင်ႈ၊ ၸႃႉယဝ်ႉႁႂ်ႈၸႃႉထႅင်ႈ၊ လီယဝ်ႉႁႂ်ႈလီထႅင်ႈၼႆ ႁဝ်းၶႃႈမႃးထႅင်ႈပၼ်ၼႃႇ၊ ထႅင်ႈပၼ်တၢင်းႁူႉတၢင်းႁၼ်၊ ထႅင်ႈပၼ်တၢင်းၶႅမ်ႉ တူဝ်တွၼ်းလိူဝ်ၵဝ်ႇ။ ပွႆႇႁႂ်ႈၵူၼ်းတူၺ်းမီးႁေပၢၵ်ႇၵွၼ်ႇၼႃႇ၊ ပွႆႇႁႂ်ႈၵူၼ်းတူၺ်းမီးပၢၵ်ႇၵွၼ်ႇ။ သျႄးပၼ်တႆးၵေႃႉၼမ်ၼမ် ၵမ်းႁွင်ႉၵႂႃႇလၢတ်ႈဝႃႈ ပဵၼ်ဢီႈသင်ဢႃႈ၊ လုင်းသြႃႇဝႃႈ ပဵၼ်ၶွင်လီဝႃႈ မိူဝ်ႈၼႆႉ ပေႃးလႆႈလူႇၼႆႉ ပဵၼ်သထေးဝႃႈ၊ ပေႃးလႆႈလူႇၼႆႉ ပဵၼ်ၵူၼ်းမီးဝႃႈ ဢၼ်တေလၢတ်ႈပၼ် ငိုၼ်းၵေႃႈဢမ်ႇလႆႈသဵင်ႈ ၶမ်းၵေႃႈဢမ်ႇလႆႈသဵင်ႈ ဢမ်ႇလူဝ်ႇႁွင်ႉၽႂ်မႃးလူႇမႃးတၢၼ်းပၼ် ႁႂ်ႈလူႇႁင်းၵူၺ်း ႁဵတ်းႁင်းၵူၺ်း။ ၵူၺ်းၵႃႈ ပေႃးလႆႈလူႇလႆႈတၢၼ်းၼႆႉ ပဵၼ်ၵူၼ်းမၢၵ်ႈၵူၼ်းမီးၶႃႈဝႃႈၼႆ လၢတ်ႈပၼ်တႆးၵေႃႉမႃးတူၺ်းၼမ်ၼမ်ၼႃႇ ဢူဝ်ႇၶေႇ ႁႂ်ႈၸဵဝ်းလႆႈႁၼ်ၵေႃႈ သျႄးပၼ်တႆးၵေႃႉလႄႈၼႃႇ။ လုင်းသြႃႇတူၺ်းပၼ်တင်းသွင်မဵဝ်း တေတူၺ်းပၼ်ပႃးမၢႆၽူင်း မၢႆၸၢၵ်ႈလၢတ်ႈ၊ မၢႆၽူင်း မၢႆၸၢၵ်ႈလၢတ်ႈ သင်ဝႃႈလီၵေႃႈၸႂ်ႉ၊ သင်ဝႃႈဢမ်ႇလီ ယႃႇပေၸႂ်ႉလႃးလႃးၼႃႇ။ ပေႃးလီၵေႃႈၸႂ်ႉ၊ ပေႃးဢမ်ႇလီ ယႃႇပေၸႂ်ႉၶႃႈ။ ႁဝ်းၶႃႈတေတူၺ်းပၼ်သွင်မဵဝ်း။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈႁူႉ ဢၼ်ၶႃႈလၢတ်ႈဝႃႈ ပေႃးလႆႈလူႇဝႃႈပဵၼ်ၵူၼ်းမီးၼၼ်ႉ မိူင်းၵိုင် ထုင်ႉဢုပဵမ်ႇ မႂ်ႇသုင်ၶႃႈ။ ဢၼ်ၶႃႈဝႃႈ ပေႃးလႆႈလူႇၼႆႉ ပဵၼ်သထေးမၼ်း ၶႃႈႁၢင်ႈႁႅၼ်းဝႆႉ မီးယူႇတၢင်းၼႃႈၶႃႈၼႆႉ ၵူၺ်းၵႃႈ ၶႃႈဢမ်ႇပႆႇၼႄၵူၺ်း။ ငၢႆႈငၢႆႈၼႃႇ ငၢႆႈငၢႆႈ ငၢႆႈငၢႆႈ မီးႁႃႈမဵဝ်း မီးႁႃႈမဵဝ်း ငၢႆႈငၢႆႈ မီးႁႃႈမဵဝ်းၼႃႇ ငၢႆႈငၢႆႈ ၵမ်းလဵဝ် မီးႁႃႈမဵဝ်း။ မီးယူႇၼႂ်းႁိူၼ်းၽႂ်ၼႂ်းႁိူၼ်းမၼ်းၵူႈၵေႃႉ မၢင်ၵေႃႉၵေႃႈ မီးၼႂ်းသူၼ်ၼႃႇ ဢုၵ်ႉၸႃႇ မၢၵ်ႇၶဝ်ႈတဝ်ႈၼမ်ႉ မီးယူႇၼႂ်းသူၼ်သူၸဝ်ႈၼၼ်ႉၼႃႇ။ တႄႇဝႃႈ သူၸဝ်ႈဢမ်ႇႁူႉၸၵ်းမဵဝ်းလႄႈ ဢမ်ႇလႆႈမႃးဝႆႉတီႈၶဵင်ႇၽြႃးၵူၺ်း။ မီးယူႇၼႂ်းသူၼ်သူၸဝ်ႈၵူႈၵေႃႉ ပေႃးပဵၼ်ၵူၼ်းမီးသူၼ်ၼႃႇ သူၸဝ်ႈဢမ်ႇႁူႉၸၵ်းမဵဝ်းမၼ်းလႄႈ ဢမ်ႇလႆႈမႃးဝႆႉတီႈၶဵင်ႇၽြႃးၵၼ်ၼၼ်ႉၵူၺ်း။ ပေႃးသူၸဝ်ႈႁူႉၸၵ်းမဵဝ်းလႄႈ ဢေႃႈ မဵဝ်းၼႆႉႁွႆး ၵေႃႈလႆႈလူဝႃႈပဵၼ်သထေးဝႃႈၼၼ်ၼႆ။ ဢေႃႈ ပဵၼ်ၸိူင်ႉၼႆႁွႆးၼႆ သူၸဝ်ႈတေၸူမ်းထူၼ်ႈဢႃႈ ၸူမ်းၵူႈၵေႃႉၶႃႈ။ ၸူမ်းၵူႈၵေႃႉၵူႈၵူၼ်းဢႃႈ ပေႃးၽႂ်လႆႈႁူႉလႆႈႁၼ်ၼႆႉ ၵွပ်ႈပိူဝ်ႈဝႃႈလီတႄႉ။ อยากรู้จัง ဢေႃႈၶႃႈ ႁွင်ႉတႆးၵေႃႉမႃးၼမ်ၼမ် ၶႂ်ႈတူၺ်းၵေႃႈ မိူဝ်ႈလဵဝ်ၼႆႉ တိုၵ်ႉမီးၵႄႇၼႃႇလႄႈ ၵူၼ်းတူၺ်းမီးၵႄႇၼႃႇ ၼႃႇ သျႄးပၼ်တႆးၵေႃႉလႄႈ သျႄးပၼ်တႆးၵေႃႉ ႁႂ်ႈတႆးၵေႃႉမႃးႁူမ်ႈတူၺ်းၸွမ်း။ မီးၸမ်တူဝ် တႄႇဝႃႈ ဢမ်ႇပႆႇမီးၽႂ်လၢတ်ႈႁႂ်ႈၵေႃႉ ၼႂ်းတႆးႁဝ်းၼႆႉ ၼႂ်းတႆးႁဝ်းၼႆႉၼႃႇ ၼႂ်းပိူၼ်ႈတႄႉလၢတ်ႈဢိူဝ်ႈ ၼႂ်းၶႄႇၵေႃႈလၢတ်ႈဢႃႈ ဢၼ်ႁဝ်းႁူႉၵႂၢမ်းၶႄႇ ႁဝ်းတူၺ်းၼႂ်းၶႄႇတႄႉ ပိူၼ်ႈလၢတ်ႈၼႃႇ ၼႂ်းၶႄႇတႄႉ ပိူၼ်ႈလၢတ်ႈၵူႈပီၵွၼ်ႇဢိူဝ်ႈ ၼႃႇ 1 ပီၼႆႉ လၢတ်ႈပဵၼ်ႁူၺ်ႇလၢႆပွၵ်ႈဢႃႈ ပိူၼ်ႈၼႂ်းၶႄႇတႄႉၼႃႇ ၵူၺ်းၵႃႈ ၼႂ်းတႆးႁဝ်းၼႆႉ ၽႂ်ဢမ်ႇလၢတ်ႈ ၼႂ်းမၢၼ်ႈၵေႃႈလၢတ်ႈ ၼႂ်းထႆးၵေႃႈလၢတ်ႈ ၼႂ်းၶႄႇၵေႃႈလၢတ်ႈ လၢတ်ႈဢိူဝ်ႈဝႃႈ ပေႃးလႆႈလူႇၼႆႉ ပဵၼ်သထေး ဢၼ်ဝႃႈၼၼ်ႉ ငၢႆႈငၢႆႈ ဢမ်ႇလႆႈသဵင်ႈငိုၼ်း ဢမ်ႇလႆႈသဵင်ႈၶမ်း ဢမ်ႇလူဝ်ႇၸူးၽႂ်မႃးႁဵတ်းပၼ် ႁဵတ်းႁင်းၵူၺ်း ၵူၺ်းၵႃႈ ထွၵ်ႈလႆႈၵူႈၵေႃႉ ပေႃးဝႃႈႁဵတ်းဢမ်ႇတေႃႇၵေႃႈဢမ်ႇမၢၼ် ဢမ်ႇၼၼ်ၵေႃႈ ႁဵတ်းဢမ်ႇတူဝ်ႈဢမ်ႇတွၼ်း ႁဵတ်းဢမ်ႇမႃးႁၢမ်ႈၶိုၼ်ႈ ဢမ်ႇၼၼ်ၵေႃႈ ယူႇဢမ်ႇလီၵိၼ်ဝၢၼ် ၸိူဝ်းၼႆႉ လပ်ႉ ယၢင်ႇပိူၼ်ႈႁွင်ႉဝႃႈ တိုၼ်းၸွႆႈလႆႈတႄႉတႄႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ သြႃႇၶႃႈ သြႃႇလႅင်းၶဵဝ် သုင်ၵေးသီး မႂ်ႇသုင်ၶႃႈ မႂ်ႇသုင်ၶႃႈ ၶမ်းဢွင်ႇ မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းတေဢဝ် ဢၼ်ႁဝ်းၸႂ်ႉမႃး တင်းပီယၢဝ်းၶၢဝ်းႁိုင်ၼေႃႈ၊ ဢၼ်ႁဝ်းၸႂ်ႉမႃး ပီယၢဝ်းၶၢဝ်းႁိုင် ႁဝ်းတေမႃးလၢတ်ႈဝႃႈ ပေႃးလူႇၸိူင်ႉႁိုဝ်လႄႈ ပဵၼ်ၵူၼ်းမီးၼႆၼႃႇ၊ တၢင်းလူႇတၢင်းတၢၼ်းၼႆႉ ပဵၼ်ၵူၼ်းမီးၶႃႈ။ ၼႂ်းၶႄႇၼႆႉ ပိူၼ်ႈလၢတ်ႈ 1 ပီၼႆႉ ပဵၼ်သွင်ပွၵ်ႈသွင်ပွၵ်ႈဢႃႈ ပိူၼ်ႈၸႂ်ႉလူႇၼႃႇ။ ပေႃးၸိူဝ်းမေႃၵႂၢမ်းၶႄႇၼႆႉ ၶဝ်ႁူႉၵမ်းလဵဝ်ဝႃႈၶႃႈလၢတ်ႈ ၸိူဝ်းမေႃၵႂၢမ်းၶႄႇၼႆႉ ၶဝ်တေတူၺ်းလၢႆးၵၢၼ်ၶႄႇၼႃႇၼေႃႈ။ ၶႄႇၼႆႉ ပိူၼ်ႈတေလၢတ်ႈပၢႆးမၢၵ်ႈမီး ၼမ်ၼႃႇၶႃႈ။ ႁဵတ်းလူႇၸိူင်ႉႁိုဝ် ဢဝ်သင်မႃးၵူဝ်းၵႂၢႆႇၼႆၼေႃႈ၊ ဢဝ်သင်မႃးဝႆႈ ႁႂ်ႈမၢၵ်ႈမီးငိုၼ်းၶမ်းၼႆၼႃႇ ၶဝ်လၢတ်ႈၵၼ်။ ၵူၺ်းၵႃႈ ပီႈၼွင်ႉတႆးႁဝ်းၼႆႉတႄႉ ပႆႇမီးၽႂ်လၢတ်ႈၶႃႈ။ ႁဝ်းၶႃႈၼႆႉ ပဵၼ်ၵေႃႉထီႉၼိုင်ႈ တေမႃးလၢတ်ႈမိူဝ်ႈၼႆႉ။ ပႂ်ႉတႅမ်ႈဝႆႉ မၢႆဝႆႉၼႃႇ၊ ဢမ်ႇၼၼ်ၵေႃႈ ၵူတ်းသျႄးသူင်ႇပၼ် ၵူတ်းသျႄးသူင်ႇပၼ်ယဝ်ႉၶႃႈၼႆႉ၊ ၵူတ်းသျႄးသူင်ႇပၼ်ၼမ်ၼမ်ၶႃႈ၊ ၵူတ်းသျႄးတေသူင်ႇပၼ်တႆးၵေႃႉၼမ်ၼမ်၊ ၵူတ်းသျႄးယဝ်ႉၶႃႈ။ ၸႂ်ႉမၢႆၽူင်း ၸွင်ႇလီၶႃႈ ၸွင်ႇလီၶႃႈ။ မၢႆၽူင်းၼႆႉ ၸွင်ႇလီၶႃႈ၊ 092 ၼႃႇ 569 7899 5 9699 161 454။ သႃႇထု သႃႇထု သႃႇထု၊ လီတႄႉတႄႉၶႃႈ လီတႄႉတႄႉၶႃႈ။ မိူဝ်ႈၵႆႈၼႆႉ သဵင်ယိၼ်းလီယူႇၼႆႉ၊ သြႃႇလႅင်းၶိူဝ်းသုင် တွင်ႈယိၼ်းႁႃႉ၊ မိူဝ်ႈၵႆႈၼႆႉ သဵင်ယိၼ်းလီႁႃႉ။ မိူဝ်ႈၵႆႈၼႆႉ လိုမ်းသႂ်ႇတီႈႁူၼႆႉၼႆႉ လၢတ်ႈပႃးတင်းႁိုင်ဢႃႈၼႆႉ၊ တွင်ႈယိၼ်းႁႃႉ မိူဝ်ႈၵႆႈၼႆႉ။ ประเทศไทย ဢေႃႈ မိူင်းထႆးမီးၶႃႈ ဢေႃႈ မိူင်းထႆးမီးၶႃႈ ဢေႃႈ ประเทศไทย ในประเทศไทยมีขายครับ มีครับ မႂ်ႇသုင်ၶႃႈ ပေႃႈသြႃႇႁဝ်းၶႃႈ။ ႁဝ်းၶႃႈတေမႃးလၢတ်ႈမိူဝ်ႈၼႆႉ တေလၢတ်ႈၼႄ လွင်ႈလူႇလွင်ႈတၢၼ်း ႁႃႈမဵဝ်း ႁႃႈမဵဝ်းၶႃႈ ႁႃႈမဵဝ်း။ ပေႃးလူႇႁႃႈမဵဝ်းၼႆႉ ပဵၼ်ၵူၼ်းမီးငိုၼ်း ယဝ်ႉၵေႃႈ ယူႇလီၵိၼ်ဝၢၼ်။ ၵူၼ်းဢၼ်ယူႇဢမ်ႇလီၵေႃႈ ပေႃးလူႇတၢၼ်းၼႆႉ ယူႇလီၵိၼ်ဝၢၼ်။ ၵူၼ်းဢၼ်ႁဵတ်းဢမ်ႇတေႃႇၵေႃႇဢမ်ႇမၢၼ် သင်ႇတၼ်းယၼ်ၶိုၼ်ႈ၊ ပေႃးလႆႈလူႇလႆႈတၢၼ်း ႁဵတ်းတေႃႇၵေႃႇမၢၼ် သင်ႇတၼ်းယၼ်ၶိုၼ်ႈၵမ်းလဵဝ်။ ယဝ်ႉၵေႃႈ ႁဵတ်းႁင်းၵူၺ်း ယိၼ်းလၢႆလၢႆၵူၺ်း။ မိူဝ်ႈလဵဝ် တွင်ႈယိၼ်းလီၶႃႈ၊ မိူဝ်ႈလဵဝ်ၼႆႉ တွင်ႈယိၼ်းလီၶႃႈ။ သဵင်ယိၼ်းလၢႆလၢႆၵူၺ်းၼႆႉ မိူဝ်ႈၵႆႈၼႆႉ။ မိူဝ်ႈလဵဝ်ၼႆႉ တွင်ႈယိၼ်းလီၶႃႈ။ လိုမ်းသႂ်ႇတီႈႁူၶႃႈ မိူဝ်ႈၵီႈ။ ၵမ်းၼႆႉ လႆႈယိၼ်းလီယဝ်ႉၶႃႈ၊ ယိၼ်းလီယဝ်ႉၶႃႈၼေႃႈ။ ယိၼ်းလီယဝ်ႉၶႃႈ၊ ယိၼ်းလီယဝ်ႉၶႃႈ၊ ယိၼ်းလီယဝ်ႉၶႃႈႁႃႉ၊ ယိၼ်းလီယဝ်ႉၶႃႈႁႃႉ။ လႆႈ လႆႈ မိူဝ်ႈလဵဝ် တွင်ႈယိၼ်းလီၶႃႈ။ မိူဝ်ႈလဵဝ်ၼႆႉ တွင်ႈယိၼ်းလီၶႃႈ။ သဵင်ယိၼ်းလႆႈ လႆႈၵႄႈၼႆႉ မိူဝ်ႈလဵဝ်ၼႆႉ တွင်ႈယိၼ်းလီၶႃႈ။ မိူဝ်ႈလဵဝ်တႄႉ ယိၼ်းလီယဝ်ႉၶႃႈ၊ ယိၼ်းလီယဝ်ႉၶႃႈ ၵမ်းၼႆႉတႄႉ ဢေႃႈၶႃႈ။ ပႂ်ႉ ပေႃႈမႄႈပီႈၼွင်ႉႁဝ်း မႃးၼမ်ၼမ်ၵွၼ်ႇၼေႃႈ။ ၵမ်းၵႆႉလၢတ်ႈႁႂ်ႈ ႁႂ်ႈၵူၼ်းလႆႈႁူႉၼမ်ၼမ် ႁႂ်ႈၵူၼ်းလႆႈယိၼ်းၼမ်ၼမ်။ ၼႆၼႆၵေႃႈ တေလၢတ်ႈၵေႃႈ လၢတ်ႈႁႂ်ႈပိူၼ်ႈႁူႉၼမ်ၼမ်။ ၼႆၼႆၵေႃႈ တေမႃးလၢတ်ႈယဝ်ႉ လၢတ်ႈႁႂ်ႈပိူၼ်ႈႁူႉၼမ်ၼမ်ၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မီးၵူၼ်းၵူတ်းသျႄးၼိုင်ႈၵေႃႉ ယွၼ်းႁႂ်ႈၵူတ်းသျႄးၶႃႈၼေႃႈ။ ၵူတ်းသျႄး ၵူတ်းသျႄး ၵူတ်းသျႄးပၼ်တႆးၵေႃႉၼမ်ၼမ် ႁႂ်ႈမီးၵူၼ်းမႃးတူၺ်းၼမ်ၼမ်။ ႁႂ်ႈမီးၵူၼ်းမႃးတူၺ်းၼမ်ၼမ်ၶႃႈ။ ၵူတ်းသျႄးၼမ်ၼမ်ၵွၼ်ႇ။ ၵူတ်းသျႄးၼမ်ၼမ်ၶႃႈ။ ၵူတ်းသျႄးၼမ်ၼမ်ၶႃႈ။ တေလႆႈႁူႉဝႃႈ ဢေႃႈ ၸိူင်ႉၼႆႁွႆႈၼႆႉ။ ၸၢႆးၼု မိူင်းလၢႆးၶႃႈ 996144။ ဢၼ်ၼႆႉ ၶႅမ်ႉမူတ်းၶႃႈ၊ ၶႅမ်ႉမူတ်းၶႃႈၼေႃႈ၊ ၶႅမ်ႉမူတ်းၶႃႈ။ ပေႃးဝႃႈ လီယူႇၵူႈတူဝ်ၶႃႈၼေႃႈ။ แชร์ให้แล้วค่ะอาจารย์ ขอบคุณครับ ขอบคุณค่ะ ขอบคุณၵူႈၵေႃႉၵူႈၵူၼ်း ဢၼ်သျႄးပၼ်ၶႃႈၼေႃႈ။ မီးၵူၼ်းၶႂ်ႈ ပေႃးမီးၵူၼ်းလူဝ်ႇ ပေႃးမီးၵူၼ်းလူဝ်ႇ ဢၼ်ႁဝ်းၶႃႈတေမႃးလူႇသူၸဝ်ႈ ၵေႃႈၵူတ်းသျႄး။ ပေႃးၶႂ်ႈလႆႈၵေႃႈ လူဝ်ႇတၢင်ႇၵုင်ႇသႅင်ၼႃႇ။ ဢၼ်လၢႆးတၢင်ႇၵုင်ႇသႅင်ၼႆႉတႄႉ ဢမ်ႇလူဝ်ႇပၼ်ငိုၼ်းၶႃႈ။ ႁႂ်ႈသူၵူတ်းသျႄးၼၼ်ႉၼႃႇ။ ပေႃးၵူတ်းသျႄးၵေႃႈ ပွင်ႇဝႃႈ တၢင်ႇၵုင်ႇသႅင်ဝႃႈ။ ပေႃးၶႂ်ႈလႆႈၶဵတ်ႉလပ်ႉဢၼ်ၼႆႉၵေႃႈ လူဝ်ႇတၢင်ႇၵုင်ႇသႅင် ၵူႈၵေႃႉၵူႈၵေႃႉ။ ပေႃးသူၸဝ်ႈၶႂ်ႈလႆႈၵေႃႈ တၢင်ႇၵုင်ႇသႅင် ၵူႈၵေႃႉၵူႈၵေႃႉလႄႈၼႃႇ။ ဢၼ်လၢႆးတၢင်ႇၵုင်ႇသႅင်ၵေႃႈ ဢမ်ႇၸႂ်ႈငိုၼ်းၶႃႈ၊ ဢမ်ႇလူဝ်ႇပၼ်ငိုၼ်း။ ႁႂ်ႈသူဢဝ်ၼိဝ်ႉမိုဝ်းသူၸဝ်ႈၼႆႉ တဵၵ်းသျႄးၼႆၵေႃႈ ပေႃးတဵၵ်းသျႄးၼႆၵေႃႈ ၼၼ်ႉၼႃႇ တၢင်ႇၵုင်ႇသႅင်ၶႃႈ။ တၢင်ႇၵုင်ႇသႅင်ၶႃႈ။ ပေႃးဝႃႈသျႄးၵေႃႈ သျႄးၶႃႈ သွင်ၵေႃႉၶႃႈ၊ မီးသွင်ၵေႃႉ။ ၵူတ်းသျႄးထႅင်ႈၶႃႈ။ ၵူတ်းသျႄးထႅင်ႈ။ ပေႃးၶႂ်ႈႁူႉဝႃႈ ၸိူင်ႉႁိုဝ် ပေႃးလႆႈလူႇဝႃႈ ပဵၼ်လုင်းသလႃႇဝႃႈ ပေႃးလႆႈလူႇဝႃႈ ပဵၼ်ၵူၼ်းမၢၵ်ႈၵူၼ်းမီးၼႆ ၸိူင်ႉႁိုဝ်ၼႆ။ ยอมเสียเธอ ไม่ยอมเสียใจ။ ဢၼ်ၼႆႉ ၶႅမ်ႉဢေႃႈၶႃႈၼႆႉ 9148838 ဢူဝ်ႈ လီဢေႃႈ လီယူႇၶႃႈ။ ၵူၺ်းၵႃႈ ပေႃးဝႃႈ 38 ယူႇတၢင်းပၢႆၼႆႉ ပဵၼ်ၵူၼ်းမိုဝ်းဝႆးၼေႃႈ၊ ပဵၼ်ၵူၼ်းမိုဝ်းဝႆး တူဝ်ဝႆး တူဝ်ၵေႃႈဝႆး မိုဝ်းၵေႃႈဝႆးၼႃႇ၊ ဢွၵ်းဢေႃၵေႃႈဝႆးဢႃႈ၊ ပၢႆးဝူၼ်ႉၵေႃႈလႅတ်းၶႃႈၼေႃႈ။ ဢၼ်တီႈယႃႇပေၸႂ်ႉၼႆႉ မီးယူႇႁူၵ်းၵူႈၵူၺ်း။ ႁူၵ်းၵူႈ ဢၼ်ပိူၼ်ႈဝႃႈ ယႃႇပေၸႂ်ႉၵေႃႈ မီးယူႇ 1881 ယႃႇပေၸႂ်ႉ၊ 1221 ယႃႇပေၸႂ်ႉ၊ 1331 ယႃႇပေၸႂ်ႉ၊ 1881 ယႃႇပေၸႂ်ႉ၊ 6776 ယႃႇပေၸႂ်ႉ၊ 2772 ယႃႇပေၸႂ်ႉ၊ 3773 ယႃႇပေၸႂ်ႉ၊ မီးၵႃႈၼၼ်ႉၵူၺ်းၼႃႇ။ မႂ်ႇသုင်ၶႃႈ။ ၵုတ်ႉယွတ်ႈၼိမ်ၼႃႇ၊ ၵုတ်ႉယွတ်ႈၼိမ်။ ဝႃႈႁိုဝ်ၶႃႈ။ ဢမ်ႇၸႂ်ႈၶႃႈ၊ ဢၢၼ်ႇၽိတ်း ဢၢၼ်ႇတေႃႇၶႃႈၼေႃႈ။ ဢၼ်ၼႆႉ မၢႆၽူင်းၼႆႉၵေႃႈ ၶႅမ်ႉတႄႉတႄႉၶႃႈ။ 695456199 ပၢင်ဝႃႈလီတႄႉတႄႉၶႃႈဢေႃႈ။ ပၢင်ဝႃႈလီတႄႉတႄႉၶႃႈ။ ၼႂ်းတူဝ်လီၼႆႉတႄႉ မီးၼမ်ၼႃႇ၊ ၵူၺ်းၵႃႈ ပေႃးၶႂ်ႈမီးငိုၼ်းၼႆၵေႃႈ လိူၵ်ႈတူဝ်မီးငိုၼ်းမၼ်းမႃးၸႂ်ႉ။ ဢၼ်ၼႆႉ မိူဝ်ႈဝႃးၼႆႉ ထွမ်ႇလၢႆးၵၢၼ်ၸိၼ်းသႄႇယူႇ၊ ၸင်ႇဝႃႈ တႅမ်ႈၶိုၼ်ႈမႃး ၶႅမ်ႉၶႅမ်ႉၵမ်းလဵဝ်ၼႆႉ။ မိူဝ်ႈဝႃး ၼႂ်းလၢႆးၵၢၼ်ၸိၼ်းသႄႇၼၼ်ႉ ၶႃႈၵေႃႈ လႆႈၵႂႃႇၸွႆႈမၼ်းၸဝ်ႈ ဢွၵ်ႇလၢႆးၵၢၼ်။ ၶႃႈဝႃႈ ပေႃးၽႂ်ၶႂ်ႈပွၵ်ႈထီႇၼႃႇ မိူဝ်ႈၵူႈပွၵ်ႈၵေႃႈ ယၢမ်ႈလၢတ်ႈမႃး လွင်ႈပွၵ်ႈထီႇၼႆႉ လၢႆပွၵ်ႈဢႃႈ။ ၵူၺ်းၵႃႈ ပေႃးႁဝ်းဝႃႈ လၢတ်ႈၼႄပီႈၼွင်ႉၵႂႃႇ သိုဝ်ႉၸိူဝ်းၼႆႉၸိူဝ်းၼႆႉၼႃႇၼႆ ၶဝ်ဝႃႈ ၵႃႈၼႃႇ လုင်းသြႃႇ ၵႃႈယႂ်ႇၼႃႇ ႁဝ်းဢမ်ႇပေႉၵႃႈလႆႈ။ ပိူၼ်ႈၶၢႆပဵၼ် 100,000 သႅၼ်ပၢႆ ဢူၺ်း ၵႃႈၼႃႇၼႆဝႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈၵေႃႈ ၶိုၼ်းထၢမ်တူၺ်း ၶူးႁဝ်းၶႃႈ တီႈမိူင်းၵွၵ်ႇၼႆႉၼႃႇ။ ဢၼ်ႁဝ်းၵႂႃႇႁဵၼ်းမႃးၼႆႉ ႁဝ်းထၢမ်ၶဝ်ဝႃႈ ၵူၼ်းဢၼ်ၵႆႉတိူဝ်ႉထီႇ ၵႆႉပွၵ်ႈထီႇၼႆႉ ၶဝ်မီးမၢႆၽူင်းၸိူင်ႉႁိုဝ်ၽွင်ႈၶႃႈ။ မီးပီႈၼွင်ႉထၢမ်ၼမ်ၸႃႉဝႃႈ ၽႂ်ၽႂ်ၵေႃႈ ၶႂ်ႈပွၵ်ႈထီႇ ဝႃႈၼႆဢေႃႈ။ ႁဝ်းၵႂႃႇထၢမ်ၶဝ် ၶဝ်ၵေႃႈ ၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈ ယိၼ်းၸူမ်းၶႃႈ။ ၶဝ်ၵေႃႈၶိုၼ်းလၢတ်ႈဝႃႈ တၢင်းလင်ၼႆႉ တၢင်းပၢႆၼႆႉၶႃႈၼေႃႈ၊ တၢင်းပၢႆၼႆႉ ႁႂ်ႈမီး 99 ၼႆၶႃႈဝႃႈ၊ 9 သွင်တူဝ်ၶႃႈၼႃႇ၊ ပေႃးတူဝ်လဵဝ်တႄႉ ဢမ်ႇပႆႇပေႃးၶႃႈ၊ တွင်ႈပဵၼ် 9 သွင်တူဝ် 9 သၢမ်တူဝ် ၸိူင်ႉၼႆၶႃႈၼေႃႈ၊ ပၢႆၼေႃႈ။ 9 သွင်တူဝ်ၵေႃႈလႆႈ၊ 9 သၢမ်တူဝ်ၵေႃႈလႆႈ၊ ႁႂ်ႈပဵၼ်ပၢႆၶႃႈ 99။ ယဝ်ႉၵေႃႈ ၼႂ်းၵၢင်ႁႂ်ႈမီးတူဝ် ပဵၼ်တူဝ်ငိုၼ်းၶႃႈၼေႃႈ၊ ၼႂ်းၵၢင်ႁႂ်ႈပဵၼ်တူဝ်ငိုၼ်း။ မိူၼ်ၼင်ႇဝႃႈ ၼႂ်းၵၢင်ႁႂ်ႈမီး 78 မီး 28 မီး 24 မီး 26 မီး 36 မီး 46 မီး 56 မီး 96 ၸိူဝ်းၼၼ်ႉ ၸင်ႇၵွႆႈလႆႈၼႆၶႃႈၼေႃႈ။ ပၢႆႁႂ်ႈပဵၼ်တူဝ် 99၊ 9 သွင်တူဝ် 9 သၢမ်တူဝ်။ ၵမ်းၼႆႉ ၼႂ်းၵၢင်ႁႂ်ႈပဵၼ်တူဝ်ငိုၼ်းၶႃႈၼေႃႈ။ ယဝ်ႉၵေႃႈ ၼႂ်းၵၢင်ၼၼ်ႉ သင်ဝႃႈႁႃတူဝ်ငိုၼ်းၵေႃႈဢမ်ႇလႆႈ၊ ပေႃးၼႆၵေႃႈ ႁႂ်ႈဢဝ်တူဝ် 554 ဢမ်ႇၼၼ်ၵေႃႈ 541၊ 145၊ 154၊ 515 ၸိူင်ႉၼႆ တႅၼ်းဝႆႉၼႂ်းၵၢင်ၶႃႈၼေႃႈ။ ႁဝ်းၶႃႈတမ်းပဵၼ်သၢမ်တွၼ်ႈ၊ တွၼ်ႈတၢင်းပၢႆသီႇတူဝ်၊ တွၼ်ႈၼႂ်းၵၢင်သၢမ်တူဝ်၊ တွၼ်ႈတၢင်းလင်သၢမ်တူဝ်၊ ႁဝ်းၶႃႈဝႅင်ႇပဵၼ်သၢမ်တွၼ်ႈၶႃႈ။ တွၼ်ႈထီႉၼိုင်ႈၼႆႉ ပိူၼ်ႈႁွင်ႉဝႃႈ ရႁတ်ႉမၼ်း၊ တွၼ်ႈၼႂ်းၵၢင်ၼႆႉ ပိူၼ်ႈဝႃႈ တူဝ်ႁဝ်း၊ တွၼ်ႈတၢင်းပၢႆၼႆႉ ပဵၼ်သူပ်းႁဝ်းၼႃႇ။ ၵႃႈတီႈသူပ်းႁဝ်းၼၼ်ႉ ႁႂ်ႈမီး 99၊ 9 သွင်တူဝ် 9 သၢမ်တူဝ်။ ၵႃႈတီႈသိုဝ်ႉတူဝ်ႁဝ်းၼႆႉ ႁႂ်ႈပဵၼ်ၵူၼ်းမီးငိုၼ်း ဢဝ်တူဝ်ငိုၼ်းသႂ်ႇၶႃႈၼေႃႈ။ ပေႃးၸိူင်ႉၼၼ် ၸင်ႇပွၵ်ႈထီႇၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးလၢတ်ႈတေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ် ၵူၼ်းဢၼ်ၶႂ်ႈတိူဝ်ႉထီႇၼၼ်ႉၶႃႈၼေႃႈ။ မီးပီႈၼွင်ႉထၢမ်ဝႃႈ ဢၼ်ၼႆႉတႄႉ မၼ်းလီၶႃႈ၊ ဢၼ်ၼႆႉမီး 18 ၶႃႈ။ ပေႃးမီး 18 တႄႉ မၼ်းလီၶႃႈၼေႃႈ။ 18792397။ ပေႃးမီး 18 တႄႉ မၼ်းလီၶႃႈၼႃႇ။ 18792397။ ဢၼ်ၼႆႉ 18 တႄႉ မၼ်းလူႉဢဝ်ၶႃႈ၊ ဢဝ် 8 ႁႂ်ႈၵၼ်ၼေႃႈ၊ ဢဝ် 8 ယဝ်ႉၵေႃႈ ႁႃမႂ်ႇၵၼ်ၼေႃႈ။ ပေႃးမီး 18 ႁိုဝ် 12 ႁိုဝ် 13 ႁိုဝ် 67 ႁိုဝ် ၸိူဝ်းၼၼ်ႉလႄႈ 8 တိၵ်းတိၵ်းၶႃႈၼႃႇ။ ၵမ်းၼႆႉ ၶႃႈတူၺ်း ၸၢႆးတိုၼ်းလီၼေႃႈ။ ၸၢႆးတိုၼ်းလီၼႆႉ လီၵူႈတူဝ်ၶႃႈ၊ လီၵူႈတူဝ်။ 2559 ၼေႃႈ၊ ပၢႆပဵၼ် 2559 ပဵၼ် พ.ศ. ၼႆႉ 2559 ၼေႃႈ။ တွင်းငၢႆႈၶႃႈ ၸိူင်ႉၼႆလႄႈ ပၢႆပဵၼ် 2559။ ၼႂ်းတူဝ် ၸၢႆးတိုၼ်းလီသမ်ႉပဵၼ် 262 ၼေႃႈ။ 62 62 ၼႆႉ ပိူၼ်ႈဝႃႈ လၢတ်ႈသင်ၵေႃႈ လႆႈငိုၼ်းလႆႈၶမ်းၶႃႈ။ ပေႃးပဵၼ်ၵူၼ်းၶၢႆတၢင်းၶၢႆတႄႉ ၶၢႆလီၶႃႈ။ ပေႃးပဵၼ်ၵူၼ်းၵႃႉတႄႉ ၶၢႆလီၶႃႈ။ ပေႃးပဵၼ် 62 ၼႆႉ ပေႃးပဵၼ်ၵူၼ်းၵႃႉၵူၼ်းၶၢႆၼႆႉ ၶၢႆလီၶႃႈ။ ၶၢႆသင်ၵေႃႈ ၶၢႆလီၶႃႈ။ ၵူၼ်းသျႄးၵေႃႈ မီးသွင်ၵေႃႉၵူၺ်းၼႃႇ၊ ၵူၼ်းသျႄးၵေႃႈ မီးသွင်ၵေႃႉၵူၺ်းၼႄႇ။ ၵၢၼ်ဢဝ်ၶွင်လီလီမႃးတွၼ်ႈၼႆႉ ၶွင်လီ ၶွင်လီဢၼ်ၼႆႉ ၶွင်လီတႄႉလီဝႃႈၶႃႈၼႆႉ ဢဝ်မႃးတွၼ်ႈၼႆႉ တေပိုတ်ႇပပ်ႉမႃးၶႃႈ တေပိုတ်ႇပပ်ႉမႃးၶႃႈ။ သျႄးၶႃႈ သျႄးၶႃႈလႃႈ။ ပေႃးၶႂ်ႈႁႂ်ႈလၢတ်ႈဝႆးဝႆးၵေႃႈ သျႄးဝႆးဝႆးၶႃႈ။ 224 225။ တႄႉၶႃႈ၊ မၼ်းၶႂ်ႈမီးတႄႉၶႃႈၼႃႇ၊ မၼ်းၶႂ်ႈမီးတႄႉ။ ဢမ်ႇၼၼ်ၵေႃႈ ဢမ်ႇယုမ်ႇလုင်းသြႃႇတႄႉ၊ ပေႃးဢမ်ႇယုမ်ႇၵေႃႈ ဢမ်ႇလၢတ်ႈႁႄႉ၊ ၵဵပ်းဝႆႉႁႄႉၼႃႇ၊ ၵဵပ်းဝႆႉႁႄႉဝႃႈ ပေႃးပိူၼ်ႈယုမ်ႇႁဝ်းၵေႃႈ ၵဵပ်းဝႆႉႁဵတ်း ၵဵပ်းဝႆႉႁဵတ်းပၼ်ၵူၼ်းဢၼ်ယုမ်ႇႁဝ်းၼႃႇ ၼေႃႈ။ ပေႃးပီႈၼွင်ႉယုမ်ႇၵေႃႈ ဢမ်ႇလၢတ်ႈဢႃႈ။ မီးသၢမ်ၵေႃႉၶႃႈ ၵူၼ်းသျႄး။ မၢႆၽူင်းၸွင်ႇလီၶႃႈ။ ၸၢႆးတိုၼ်းလီ 26 26 262 ၼေႃႈ၊ 26 26။ ပဵၼ်မိူၼ်ၵၼ်တင်းမိူဝ်ႈၵႆႈလီၼေႃႈ။ ၼႂ်းၵၢင်ပဵၼ် 26 ၼႆႉ လၢတ်ႈသင်ၵေႃႈ မေႃလၢတ်ႈမေႃၸႃၶႃႈ။ တူဝ် 2 ၵေႃႈ ပဵၼ်တူဝ်ၵူႈ၊ တူဝ် 6 ၵေႃႈ ပဵၼ်တူဝ်ၵူႈ၊ ပွင်ႇဝႃႈ လီတႄႉတႄႉၶႃႈၼႃႇ။ ယဝ်ႉၵေႃႈ မီး 746 ၼႆႉၼေႃႈ။ ပေႃးလၢတ်ႈသင်ၵေႃႈ လၢတ်ႈတႄႉလၢတ်ႈဝႃႈၼႃႇ။ ၶႅမ်ႉၶႃႈ။ ၼၢင်းၵႅဝ်ႈတႃ သႅၼ်လီ ၼႆၶႃႈ။ ဢၼ်ၼႆႉၵေႃႈ ၶႅမ်ႉၶႃႈဢေႃႈ။ 3322287 ၼေႃႈ၊ ၶႅမ်ႉတႄႉတႄႉၶႃႈၼေႃႈ။ ပႂ်ႉထွမ်ႇယူႇၶႃႈ၊ ယိၼ်းၸူမ်းၶႃႈ။ တိုၵ်ႉမီးသၢမ်ၵေႃႉၶႃႈ ၵူၼ်းသျႄး၊ ၵူၼ်းသျႄးမၼ်းၼမ်ၶႃႈဢေႃႈ။ ပေႃးၵူႈၵေႃႉၵူႈသျႄးၼႆႉ လီလၢတ်ႈၵမ်းလဵဝ်ၶႃႈ။ သျႄးပၼ်ယဝ်ႉၶႃႈ။ ယွၼ်းၵဵပ်းတၢင်းႁူႉ မၢႆၽူင်းတႃႇတေ ပေႃႈသြႃႇယုမ်ႇယမ်ၶႃႈဢေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ တီႈယုမ်ႇယမ်။ မိူဝ်ႈၼႆႉ တေလၢတ်ႈလွင်ႈ လူႇတၢၼ်း ႁႃႈမဵဝ်း လႄႈၵေႃႈ ပဵၼ်ၵူၼ်းမီး ပဵၼ်ၵူၼ်းမၢၵ်ႈၵူၼ်းမီး ယဝ်ႉၵေႃႈ ယူႇလီၵိၼ်ဝၢၼ် ၼႃႇ။ ၵူၼ်းဢၼ်ႁဵတ်းဢမ်ႇတေႃႇၵေႃႈဢမ်ႇမၢၼ် လူႇၼႆႉ ႁၼ်ဢၵျူဝ်းၵမ်းလဵဝ်။ ၵူၼ်းဢၼ်ႁဵတ်းမႃးႁၢမ်ႈၶိုၼ်ႈ လူႇၼႆႉ ႁၼ်ဢၵျူဝ်းၵမ်းလဵဝ်။ ၵူၼ်းဢၼ်ယူႇဢမ်ႇလီ လူႇၼႆႉ ႁၼ်ဢၵျူဝ်းၵမ်းလဵဝ် ၼႃႇ။ ပႆႇလၢတ်ႈႁႂ်ႈပွၵ်ႈၼႆႉ ၼႆႉပဵၼ်ပွၵ်ႈထီႉၼိုင်ႈဢႃႇ တီႈမႃးလၢတ်ႈ။ ၵူၼ်းသျႄးၵေႃႈမီးၵႄႇ တွင်ႈသျႄးၼမ်ၼမ်။ ႁဝ်းၶႃႈၸႂ်ႉသူသျႄးၼႆႉ ႁဝ်းၶႃႈ ႁႂ်ႈသူၸဝ်ႈမီးၸႂ်ၵႂၢင်ႈ ႁႂ်ႈသူၸဝ်ႈပိုတ်ႇၸႂ်ၵႂၢင်ႈၵႂၢင်ႈ ႁႂ်ႈသူၸဝ်ႈၽုၺ်ႇၸႂ်ၵႂၢင်ႈၵႂၢင်ႈ ပိုတ်ႇဢူၵ်းပိုတ်ႇၸႂ်ပၼ်တႆးၵေႃႉႁဝ်း ၵူႈၵေႃႉၵူႈၵေႃႉလႃႈ။ သူၵေႃႈမီးတႆးၵေႃႉၵူႈၵေႃႉလူး။ ၵူၼ်းၵူႈၵေႃႉၼႆႉ မီးတႆးၵေႃႉၽႂ်တႆးၵေႃႉမၼ်းၵူႈၵေႃႉ။ ယွၼ်းႁႂ်ႈသူၸဝ်ႈဢဝ်ဢၼ်လုင်းသြႃႇလၢတ်ႈၼႆႉ သူင်ႇပၼ်တႆးၵေႃႉၽႂ်တႆးၵေႃႉမၼ်းၼႃႇ။ ပေႃးၸိူင်ႉၼၼ်ၼႃႇ လုင်းသြႃႇၶႂ်ႈလၢတ်ႈ။ ပေႃးသူၸဝ်ႈႁူႉၵေႃႉလဵဝ်ဝႆႉ လုင်းသြႃႇၵေႃႈဢမ်ႇၶႂ်ႈလၢတ်ႈဢႃႈ။ ပဵၼ်ၵူၼ်းၸႂ်ၵႅပ်ႈ ပဵၼ်ၵူၼ်းၸႂ်ၵိတ်ႇ။ ႁႄႇလူဝ်ႇၶႃႈ။ ဢၼ် ၶႃႈဝႃႈ ပေႃးသိုဝ်ႉၵပဝ်ႇၼႆႉ ပိူၼ်ႈဝၼ်း ၵူႈတၢင်ႇၶမ်ႈၼႆႉ ပိူၼ်ႈဢဝ်သီသင်ၶႃႈၼၼ်ႉၵေႃႈ။ သီၵႃႇၽီႇၵေႃႈလႆႈ ဢၼ်လိူင်လိူင်မိူၼ်ၶမ်းၼၼ်ႉၵေႃႈလႆႈ။ လိူင်မၼ်း ၵၢင်ၶမ်ႈၼၼ်ႉၼႃႇ။ ၵိူတ်ႇပေႃးႁူႉၵၢင်ၶမ်ႈႁႃႉၼႆ။ ဢေႃႈၶႃႈ။ ဢေႃႈ ဢေႃႈ ၵူၼ်းၸၢႆးၼေႃႈ။ ၼၼ်ႉၵေႃႈ ဢဝ်ၵူၼ်းၸၢႆး ဢဝ်သီလမ်ၵေႃႈလႆႈ။ လႆႈဢေႃႈ။ ဢေႃႈ။ ဢေႃႈ တိုၵ်ႉဢဝ်လၢႆႉသူတ်း တူဝ်လဵဝ်ၶႃႈ၊ တူဝ်လဵဝ်တိုၵ်ႉလၢတ်ႈဢဝ်ၶႃႈ။ တူဝ်လဵဝ်ၼႆႉ တေလၢတ်ႈလွင်ႈလူႇတၢၼ်းႁႃႈမဵဝ်းၶႃႈ။ ပေႃးလူႇဝႃႈပဵၼ်ၵူၼ်းမၢၵ်ႈၵူၼ်းမီး ပေႃးလူႇဝႃႈပဵၼ်သထေးၼႆ တေထၢမ်လႄႈ ၶဝ်ႈၵႂႃႇထၢမ်ၾဵတ်ႉပုၵ်ႉလႄႈ။ ပေႃးထၢမ်မႃးၵေႃႈ ၵူတ်းသျႄးၼႃႇ။ တိုၵ်ႉလၢတ်ႈဢေႃႈ။ ဢေႃႈၶႃႈ ဢေႃႈၶႃႈ။ 469 649 ၼၼ်ႉၼႃႇ။ ၸမ်ပႆ ၸမ်။ ဢေႃႈၶႃႈ။ 469 ဢေႃႈၶႃႈ။ မႃးၵႆႈ 649 ၼႆႉ ၵမ်းၼႆႉ 649 ၵေႃႈ 469။ 469 ၼႃႇ။ ဢေႃႈၶႃႈ ဢေႃႈၶႃႈ လႆႈဢဝ်ၵႃႈၼၼ်ႉၵေႃႈ ဢၼ် ယုၵ်ႉတူဝ်ႁႃႉ ဢဝ်ၵူၼ်းၸၢႆးၵူၼ်းယိင်း ဢဝ် 54 45 သႂ်ႇထႅင်ႈ 54 ၵေႃႈလႆႈ 45 ၵေႃႈလႆႈ။ ယဝ်ႉၵေႃႈ 59 95။ ၼႆႉၼႃႇ ပေႃးသြႃႇတိုၵ်ႉလၢတ်ႈ လၢတ်ႈထႆႇတေႃႇသူၼႃႇ။ ဢေႃႈၶႃႈ။ 159 ဢေႃႈၶႃႈ 159 ၵေႃႈလႆႈ 169 ၵေႃႈလႆႈ။ ဢေႃႈၶႃႈ။ မႃးသိုဝ်ႉတီႈပေႃႈသြႃႇၼႆႉၵေႃႈလႆႈလူး ပေႃႈသြႃႇၶၢႆဢႃႈ။ ၼၼ်ႉ ၼၼ်ႉ ဢေႃႈ။ 159 169 424။ 626။ 5665 ၵေႃႈလႆႈ။ ၵႃႈၼႆႉၵၼ်ၼႃႇ။ ဢေႃႈၶႃႈ ဢေႃႈၶႃႈ သူင်ႇၶႃႈ ဢေႃႈ။ ဢေႃႈၶႃႈ ယွၼ်းမဵတ်ႉတႃႇယႂ်ႇယႂ်ႇၼမ်ၼမ် ၽုၺ်ႇၸႂ်ၵႂၢင်ႈၵႂၢင်ႈ ဝႆႉၸႂ်ၵႂၢင်ႈၵႂၢင်ႈၼႃႇ ဝႆႉၸႂ်ၵႂၢင်ႈၵႂၢင်ႈ ၽုၺ်ႇၸႂ်ၵႂၢင်ႈၵႂၢင်ႈ သျႄးပၼ်တႆးၵေႃႉၶႃႈၼႃႇ။ ပေႃးဝႃႈ ၽႂ်တူၺ်းၵေႃႈ ၽႂ်ႁူႉ ၼႆၵေႃႈ ႁဝ်းၶႃႈဢမ်ႇၸၢင်ႈၸွႆႈ ပေႃႈမႄႈပီႈၼွင်ႉႁဝ်းလႆႈလူး။ ၵေႃႈႁဝ်းလႆႈႁူႉၵေႃႉလဵဝ်ၵူၺ်းလူး။ ပေႃးႁဝ်းၶႂ်ႈၸွႆႈတႆးၵေႃႉႁဝ်းၶိုၼ်ႈယႂ်ႇ ႁဝ်းလူဝ်ႇသူင်ႇပၼ်တႆးၵေႃႉႁဝ်းတူၺ်း။ ပေႃးႁဝ်းၶႂ်ႈႁႂ်ႈၽႂ်ၶိုၼ်ႈယႂ်ႇ ႁဝ်းၵေႃႈႁႂ်ႈၵေႃႉၼၼ်ႉႁူႉၸွမ်းဢႃႈ။ ႁဝ်းၶႃႈယွၼ်းႁႂ်ႈသူၸဝ်ႈၵူတ်းသျႄးၶႃႈၼေႃႈ ၵူတ်းသျႄးၶႃႈ။ ယွၼ်းဝႆႈၶႃႈ ႁႂ်ႈသူၸဝ်ႈၵူတ်းသျႄး ၵူတ်းသျႄးၶႃႈ။ ၸိူဝ်းၶဝ်ႈမႃးၼႆႉ ၵူတ်းသျႄးၶႃႈ။ ပေႃးၵူတ်းသျႄး ၸတေလၢတ်ႈဢဝ်ၶႃႈ။ ငၢႆႈၼႃႇၶႃႈ ဢၼ်တေလၢတ်ႈမိူဝ်ႈၼႆႉၼႆႉ ငၢႆႈၼႃႇ။ ၵူၺ်းၵႃႈ သူၸဝ်ႈႁႂ်ႈတွင်းဝႆႉ ႁဵတ်းၸွမ်းမႅၼ်ႈမႅၼ်ႈၵေႃႈလႆႈ ႁၼ်ဢၵျူဝ်းၵမ်းလဵဝ်ၶႃႈ။ ပေႃးပဵၼ်ၵူၼ်းၵူႈပွၵ်ႈၼႆႉ တႃႇတေႁူႉဢၼ်ၼႆႉၼႆႉ တွင်ႈၵႂႃႇႁပ်ႉၶူးၶႃႈ။ ပေႃးႁပ်ႉၶူးၼႆႉ 10,000 ၵွၼ်ႇၼႃႇ။ ပေႃးႁပ်ႉၶူး 10,000 ပေႃးမၢင်တီႈၵေႃႈ 5,000 တၢင်ႇၵႆလႆႈၶိုၼ်းၼႃႇ။ ႁပ်ႉၶူး ပိူၼ်ႈတၢင်ႇၵႆလၢတ်ႈၶႃႈ။ ဢၼ်ၼႆႉၼႆႉ ဢမ်ႇလႆႈႁပ်ႉၶူး ဢမ်ႇလႆႈသဵင်ႈငိုၼ်း ၶႃႈၵေႃႈဢွၵ်ႇမႃးလၢတ်ႈ ႁႂ်ႈလႆႈယိၼ်းတင်းၵမ်ႇၽႃႇယဝ်ႉ မိူဝ်ႈၼႆႉ။ ၵူၺ်းၵႃႈ ႁႂ်ႈသူၸဝ်ႈၵူတ်းသျႄးၵွၼ်ႇၶႃႈၼႃႇ။ သူၸဝ်ႈ ပေႃးသူၸဝ်ႈဢမ်ႇၵူတ်းသျႄးၼႆ သူၸဝ်ႈပဵၼ်ၵူၼ်းႁၼ်ပုၼ်ႈသုၼ်ႇတူဝ်ၵူၺ်း ဢမ်ႇႁၼ်ပိူၼ်ႈ ႁၵ်ႉတူဝ်ၵဝ်ႇၵူၺ်း ဢမ်ႇႁၵ်ႉပိူၼ်ႈ။ ႁဝ်းၶႃႈလူဝ်ႇႁၵ်ႉပိူၼ်ႈဢေႃႈ။ ၵူၼ်းႁဝ်းၼႆႉၼႃႇ ပိူၼ်ႈဝႃႈ ၵႆႇဢမ်ႇမီးၶူၼ်ၼႃႇ ၵႆႇဢမ်ႇမီးၶူၼ် မိူၼ်ၵူၼ်းဢမ်ႇမီးတႆးၵေႃႉၼႆဝႃႈ။ ၵူၼ်းၼႆႉ ပေႃးဢမ်ႇမီးတႆးၵေႃႉ မၼ်းၶိုၼ်ႈယႂ်ႇလႆႈ။ ၵႆႇၼႆႉ ပေႃးဢမ်ႇမီးၶူၼ် မၼ်းၵေႃႈဝိၼ်ဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇႁၵ်ႉတႆးၵေႃႉ။ တႆးၵေႃႉၽႂ် တႆးၵေႃႉမၼ်း လူဝ်ႇမေႃႁၵ်ႉၵၼ်ၼႃႇ။ တႆးၵေႃႉၽႂ် တႆးၵေႃႉမၼ်း လူဝ်ႇမေႃႁၵ်ႉၵၼ်။ ႁႂ်ႈႁၵ်ႉတႆးၵေႃႉ ႁႂ်ႈၵူတ်းသူင်ႇပၼ်တႆးၵေႃႉၶႃႈ။ ၶႃႈတေယုမ်ႇဢေႃႈ။ ထၢမ်ယဝ်ႉ တေသိုဝ်ႉႁဵတ်းၸွမ်းၶႃႈ ဢေႃႈၶႃႈ။ ၶႃႈတေယုမ်ႇဢေႃႈ ၸူဝ်ႈၶႃႈထွမ်ႇသေ ႁႃသိုဝ်ႉႁဵတ်းၸွမ်း လီတႄႉတႄႉၶႃႈ။ မၢႆၽူင်းၶႃႈ လီ လႆႈႁၼ်ၽွၼ်းလီတႄႉတႄႉၶႃႈ။ ပေႃးၶႃႈႁဝ်း လႆႈၶိုၼ်းမိူဝ်းမိူင်းထႆး ၸင်ႇၵွႆႈမိူဝ်းလႄႇ ပေႃႈသြႃႇၼေႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ၵူတ်းသျႄးၶႃႈ ၵူတ်းသျႄးၶႃႈ ၵူတ်းသျႄးႁႂ်ႈၼေႃႈ။ ယွၼ်းႁႂ်ႈတၢင်ႇၵုင်ႇသႅင်ႁႂ်ႈ ပေႃးတၢင်ႇၵုင်ႇသႅင်ၵေႃႈ တေလၢတ်ႈဢဝ်ၶႃႈ။ လၢတ်ႈလၢႆးဢၼ်လီလီ မႃးတွၼ်ႈဢၼ်လီလီ မႃးတွၼ်ႈၶူဝ်းသွင်ႇလီလီ မဵဝ်းဢၼ်ဝႃႈ ပေႃးလႆႈလူႇဝႆႉ ပဵၼ်ၵူၼ်းမၢၵ်ႈၵူၼ်းမီး ဢၼ်ဝႃႈၼၼ်ႉၶႃႈၼေႃႈ။ ဢၼ်ၼႆႉ ပီႈၼွင်ႉၶႄႇၶဝ်ၼႆႉ ပေႃးပီႈၼွင်ႉၶႄႇၼႆႉ ပိူၼ်ႈလႆႈလူႇဝႆႉၵူႈပီၶႃႈၼႃႇ။ ၼိုင်ႈပီသွင်ပွၵ်ႈ သွင်ပွၵ်ႈ ပိူၼ်ႈတိုၼ်းလူႇဝႆႉၶႃႈ။ ၵူၺ်းၵႃႈ ပေႃးဢၼ်ပိူၼ်ႈယူႇၼႂ်းမိူင်းၼႆႉ ပိူၼ်ႈလူႇတႃႇသေႇၼႃႇ။ ပေႃးပိူၼ်ႈၵႃႉၶၢႆၼႆႉ ပေႃးပိူၼ်ႈႁဵတ်းတၢင်းၵႃႉတၢင်းၶၢႆၼႆႉ လူႇတႃႇသေႇ။ ပေႃးဝႃႈမၼ်းၼဝ်ႈၵေႃႈ လႅၵ်ႈဢၼ်မႂ်ႇ၊ ပေႃးမၼ်းၼဝ်ႈၵေႃႈ လႅၵ်ႈဢၼ်မႂ်ႇ ႁဵတ်းၼႆၶႃႈၼေႃႈ။ ပေႃးဝႃႈမၢၵ်ႇမႆႉၼႆႉ မၼ်းၸၢင်ႈၼဝ်ႈၶႃႈလူးၼေႃႈ။ ပေႃးလူႇဝႆႉမၢၵ်ႇမႆႉၼႆႉ မဵဝ်းၸၢင်ႈၼဝ်ႈ။ မၼ်းလူႇလႆႈ 6 ဝၼ်း 7 ဝၼ်း 7-8 ဝၼ်းၼႆႉၵေႃႈ ၼဝ်ႈၶႃႈၼႃႇ။ မၼ်းလူႇလၢႆလၢႆဝၼ်းၵေႃႈ ၼဝ်ႈဢႃႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇႁႂ်ႈၼဝ်ႈ ႁဝ်းၵေႃႈလူဝ်ႇတူၺ်းတႃႇသေႇၼေႃႈ။ ပေႃးၼဝ်ႈ ႁဝ်းၵေႃႈလႅၵ်ႈမႂ်ႇၶႃႈ။ ဢဝ်ၵုသူဝ်ႇၶႃႈၼႃႇ။ သႃႇထု သႃႇထု ယွၼ်းပဵၼ်တႃႇၼၵုသူဝ်ႇၶႃႈ။ ႁႂ်ႈပဵၼ်တႃႇၼပႃႇရမီႇၶႃႈ။ ၶႃႈသြႃႇၶူးမိူင်းလီ ဢဝ်တၢင်းႁူႉလီလီ မႃးလူႇမႃးတၢၼ်း ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉၵေႃႈ ပေႃးၽႂ်လႆႈလူႇ ထၢတ်ႈႁႃႈထၢတ်ႈၼႆႉ ပဵၼ်ၵူၼ်းမၢၵ်ႈၵူၼ်းမီးၶႃႈ။ ပေႃးလႆႈလူႇၼႆႉ ယူႇလီၵိၼ်ဝၢၼ်ၶႃႈၼေႃႈ။ ၶႃႈတေလၢတ်ႈၼႄသူၸဝ်ႈ မႂ်ႇသုင်ၶႃႈ။ ဝႆႈသႃၵူႈၵေႃႉၵူႈၵူၼ်းၶႃႈၼႃႇ။ ၶႃႈတေလၢတ်ႈ ပိုတ်ႇၵျၢမ်းႁႂ်ႈၵွၼ်ႇၶႃႈ။ ၵျၢမ်းပိုၼ်းလေႃးၵ။ ပပ်ႉၼႆႉ ဢသၢၵ်ႈမီးလၢႆပၢၵ်ႇပီဢေႃႈၶႃႈ။ 200 300 ဢေႃႈၶႃႈ ပပ်ႉၼႆႉ။ မိူဝ်ႈၵူႈပွၵ်ႈတႄႉ ပိူၼ်ႈႁဵတ်းပပ်ႉၶၢႆ တေႃႈလဵဝ်ၼႆႉ မၼ်းမီးၵူၼ်းသိုဝ်ႉ ဢမ်ႇလႆႈႁဵတ်းၶၢႆ ၵူၼ်းသိုဝ်ႉပပ်ႉ လိူင်ႇဢေႃႈၶႃႈၼေႃႈ။ ပိူၼ်ႈတူၺ်းၾဵတ်ႉပုၵ်ႉတိၵ်းတိၵ်း။ ႁဝ်းၶႃႈတေလၢတ်ႈၼႆႉၼႃႇ။ ဢဝ်ဢၼ်ထီႉၼိုင်ႈၵွၼ်ႇ။ ဢဝ်ဢၼ်ထီႉၼိုင်ႈၼႆႉ ပဵၼ်ထၢတ်ႈၾႆးၶႃႈ။ ထီႉၼိုင်ႈပဵၼ်ထၢတ်ႈၾႆးၶႃႈ။ ထီႉၼိုင်ႈပဵၼ်ထၢတ်ႈၾႆးၶႃႈ။ ဢၼ်ၼႆႉထၢတ်ႈၾႆးၶႃႈ။ လူႇလႆႈသီႇလုၵ်ႈၶႃႈ။ လူႇသီႇလုၵ်ႈ။ ဢၼ်ၼႆႉၶႃႈသႂ်ႇဝႆႉသွင်လုၵ်ႈ။ သွင်လုၵ်ႈၵေႃႈလႆႈ ပဵၼ်တူဝ်ၵူႈမိူၼ်ၵၼ်။ သွင်လုၵ်ႈၵေႃႈလႆႈ ဢၼ်ၼၼ်ႉၵေႃႈသီႇလုၵ်ႈ။ ဢၼ်ၼႆႉပဵၼ်ထၢတ်ႈၾႆးၶႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈထၢတ်ႈၾႆးၶႃႈ။ ထၢတ်ႈၼႆႉမီး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ထၢတ်ႈၼႆႉမၼ်း ၼႆႉပဵၼ်ထၢတ်ႈၾႆးၶႃႈၼေႃႈ။ ဢၼ်ၼႆႉလူႇဝႆႉတႃႇသေႇၶႃႈၼႃႇ။ လူႇဝႆႉ သွင်လုၵ်ႈၵေႃႈလႆႈ သီႇလုၵ်ႈၵေႃႈလႆႈၼႃႇ။ ဢၼ်ၼႆႉပဵၼ်ထၢတ်ႈၾႆးၶႃႈ။ ပိူၼ်ႈႁွင်ႉဝႃႈ မၢၵ်ႇၵႅမ်ႈၶွင်ႇၼႃႇ မၢၵ်ႇၵႅမ်ႈၶွင်ႇ။ ဢၼ်ၼႆႉထၢတ်ႈၾႆးၶႃႈၼေႃႈ။ ထၢတ်ႈၾႆးလႆႈယဝ်ႉၶႃႈ။ ယင်းမီးၵူၼ်းၵူတ်းႁူဝ်ၸႂ်ႁႂ်ႈၵေႃႉၼႄႇ ၵူတ်းၼိဝ်ႉမိုဝ်းၵေႃႈမီးၵေႃႉၼႄႇ။ ႁႃႉ ဢမ်ႇၸူမ်းႁႃႉ ဢမ်ႇၸူမ်းႁႃႉၼႆႉ။ ဢဝ်တၢင်းႁူႉလီလီမႃးလူႇပၼ်ပေႃႈမႄႈပီႈၼွင်ႉတႆးႁဝ်းၼႆႉ ဢမ်ႇၸူမ်းႁႃႉ။ ၸူမ်းတွၼ်ႈဢိတ်းၵႃႈ ၵူတ်းႁူဝ်မႄႈမိုဝ်းပၼ်ဢိတ်းၵႃႈ။ ႁႃႉ လူႇလႆႈသီႇလုၵ်ႈၶႃႈၼေႃႈ သီႇလုၵ်ႈ။ မႂ်ႇသုင်ၶႃႈ ၸူမ်းတႄႉတႄႉၶႃႈ ၵူတ်းပၼ်။ ၵမ်းၼႆႉ ထၢတ်ႈၾႆးယဝ်ႉၶႃႈၼေႃႈ။ ၵမ်းၼႆႉသမ်ႉ ထၢတ်ႈၶမ်းၼႃႇ ထၢတ်ႈၶမ်း ထၢတ်ႈၶမ်း ဢမ်ႇၼၼ်ၵေႃႈ ထၢတ်ႈၼမ်ႉၼႃႇ ထၢတ်ႈၶမ်း မႃးယဝ်ႉၶႃႈ ထၢတ်ႈၶမ်းမႃးယဝ်ႉၶႃႈ။ မီးငိုၼ်းမီးၶမ်း မိူဝ်ႈၵႆႈ မၢၵ်ႇဢႅပ်ႉပိူဝ်ႇၼႆႉ မၢၵ်ႇၵႅမ်ႈၶွင်ႇၼႆႉ ယူႇလီၵိၼ်ဝၢၼ် ပဵၼ်ထၢတ်ႈၾႆးၼႆႉ ယူႇလီၵိၼ်ဝၢၼ်။ မၢၵ်ႇဢႅပ်ႉပိူဝ်ႇၼႆႉၼႃႇ ပေႃးၽႂ်ဢၸႃႇဢမ်ႇၵေႇ ထၢတ်ႈၾႆးယၢမ်ႈ ပေႃးၼႆ ဢဝ်လူႇဝႆႉတီႈၽြႃးပဵၼ်ၸဝ်ႈဢႃႈ သီႇလုၵ်ႈ လူႇဝႆႉသီႇလုၵ်ႈ လူႇဝႆႉတီႈၽြႃးပဵၼ်ၸဝ်ႈၼႃႇ။ ၵူၺ်းၵႃႈ လူႇသီႇလုၵ်ႈဢေႈ ယႃႇပေလူႇႁႃႈ ယႃႇပေလူႇသၢမ် ယႃႇပေလူႇၵိၵ်ႈၼႃႇ။ ပေႃးဝႃႈထၢတ်ႈ ၵူၼ်းႁဝ်းၼႆႉ မီးသွင်ၶႃၵူၺ်းၼႃႇ၊ ၵူၼ်းႁဝ်းမီးသွင်ၶႃၵူၺ်း၊ မိူၼ်မႆႉထူႇၼႆႉ တီႈပိူၼ်ႈၵိပ်ႈၵိၼ် ၵိပ်ႈၵိၼ်ၼၼ်ႉၼႃႇ၊ ၵူၼ်းႁဝ်းမီးသွင်ၶႃၵူၺ်း။ လူႇလႆႈလူႇသွင်လုၵ်ႈ သီႇလုၵ်ႈ ႁူၵ်းလုၵ်ႈ ပႅတ်ႇလုၵ်ႈ ၸိူင်ႉၼႆၵူၺ်း။ လူႇလႆႈလူႇပဵၼ်ၵူႈပဵၼ်ၵူႈ။ ဢၼ်ၼႆႉၼႆႉ ထၢတ်ႈၾႆးႁႅင်း၊ ၵူၼ်းၽႂ်လႆႈလူႇတၢၼ်းၵေႃႈ ယူႇလီၵိၼ်ဝၢၼ်ၶႃႈ၊ ထၢတ်ႈၾႆးႁႅင်းၼႃႇ။ ၵမ်းၼႆႉသမ်ႉ မႃးယဝ်ႉ ထၢတ်ႈၶမ်း ထၢတ်ႈၶမ်း ဢၼ်ၼႆႉသမ်ႉ မၢၵ်ႇၸွၵ်းၶႃႈ မၢၵ်ႇၸွၵ်း မၢၵ်ႇၸွၵ်းမိူင်းၵိုင်ၶႃႈ။ မၢၵ်ႇၸွၵ်းမိူင်းၵိုင် မၢၵ်ႇၸွၵ်းၵေႃႈ မီးၼႂ်းသူၼ်ၼၼ်ႉၼႃႇ။ မၢၵ်ႇၸွၵ်းၼႆႉၵေႃႈ လူႇလႆႈလူႇသီႇလုၵ်ႈၵူၺ်းၶႃႈ။ မၢၵ်ႇၸွၵ်းၼႆႉ လူႇသီႇလုၵ်ႈ။ မၢၵ်ႇၸွၵ်းၸူမ်းၸူမ်း ဢႃးလူဝ်းလူဝ်း ၼမ်ႉလၢႆးလႆ ၼမ်ႉလၢႆးပုၼ်း ၼႆႉ မၢၵ်ႇၸွၵ်းၶႃႈ။ မၢၵ်ႇၸွၵ်းၼႆႉ မၢၵ်ႇၸွၵ်းၵေႃႈလႆႈ မၢၵ်ႇဝၢၼ်ၵေႃႈလႆႈ တေလႆႈပဵၼ်သီလိူင်ၸိူင်ႉၼႆၶႃႈၼေႃႈ။ ယႃႇပေဢဝ်သီၶဵဝ်ၼႃႇ ဢဝ်သီလိူင်ၸိူင်ႉၼႆ။ ဢၼ်ၼႆႉပဵၼ်ထၢတ်ႈၶမ်းၶႃႈ ပဵၼ်ထၢတ်ႈၶမ်း ပဵၼ်ထၢတ်ႈၼမ်ႉၼႃႇ ထၢတ်ႈၶမ်း။ ဢၼ်ၼႆႉၼႆႉ ၵူၼ်းၵူႈၵေႃႉၼႆႉ ၶႂ်ႈမီးငိုၼ်း ၶႂ်ႈမီးၶမ်းၼႃႇ လူႇလႆႈလူႇဝႆႉသီႇလုၵ်ႈၶႃႈ လူႇဝႆႉသီႇလုၵ်ႈၶႃႈၼႃႇ လူႇသီႇလုၵ်ႈဢေႈ ယႃႇပေလူႇႁႃႈလုၵ်ႈၼႃႇ။ ယႃႇပေလူႇသၢမ်လုၵ်ႈၼႃႇ၊ တေလႆႈလူႇၵူႈၵူႈၶႃႈ။ ပဵၼ်ၵူႈ ပဵၼ်ၵူႈ။ ၵူၼ်းၼႆႉ မီးသွင်ၶႃၵူၺ်းၶႃႈၼေႃႈ၊ ၵူၼ်းၼႆႉ မီးသွင်ၶႃၵူၺ်း။ ပေႃးထႅင်ႈပႃးမိုဝ်း ထႅင်ႈသွင်ၶွၼ်ၵေႃႈ ပဵၼ်သီႇၶွၼ်ၵူၺ်းၼႃႇ။ လူဝ်ႇလႆႈလူႇသီႇလုၵ်ႈ ဢမ်ႇၼၼ်ၵေႃႈ သွင်လုၵ်ႈ ဢမ်ႇၼၼ်ၵေႃႈ ႁူၵ်းလုၵ်ႈ ဢမ်ႇၼၼ်ၵေႃႈ ပႅတ်ႇလုၵ်ႈ လႆႈၶႃႈ။ ဢၼ်ၼႆႉ မၢၵ်ႇၸွၵ်းၶႃႈ၊ မၢၵ်ႇၸွၵ်းမိူင်းၵိုင်ၶႃႈ၊ မၢၵ်ႇၸွၵ်းမိူင်းၵိုင်ၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ ပဵၼ်ထၢတ်ႈၶမ်းၶႃႈ၊ ထၢတ်ႈၶမ်းၶႃႈ။ ၵူတ်းႁူဝ်ၸႂ်။ မီးသြႃႇႁဝ်းၵေႃႉလဵဝ်ၵူၺ်း ၵူတ်းႁူဝ်ၸႂ်၊ မီးသြႃႇလႅင်းၶိူဝ်းသုင်ၵေးသီးႁဝ်းၵေႃႉလဵဝ်ၵူၺ်း ႁၵ်ႉႁဝ်းၵေႃႉလဵဝ်ၵူၺ်းၼႆ။ ၸိူဝ်းၼၼ်ႉတႄႉ ဢဝ်တၢင်းႁူႉႁဝ်းၵႂႃႇလၢႆလၢႆ ဢမ်ႇႁၵ်ႉႁဝ်း။ တႄႉဢမ်ႇၵူတ်းႁူဝ်မႄႈမိုဝ်းပၼ်ႁဝ်းလူင်ၼႆ။ ပေႃးႁၵ်ႉႁဝ်း ၵူတ်းႁူဝ်မႄႈမိုဝ်းပၼ်ႁဝ်း တိၵ်း တိၵ်း တိၵ်းၼႆ ဢမ်ႇယၢပ်ႇ၊ ၼင်ႈႁႂ်ႈၵူတ်းတိၵ်းတိၵ်း။ လႆႈယဝ်ႉသွင်ထၢတ်ႈ၊ ထၢတ်ႈၾႆး ထၢတ်ႈၾႆးပဵၼ်မၢၵ်ႇဢႅပ်ႉပိူဝ်ႇ မၢၵ်ႇၵႅမ်ၶွင်ႇ၊ ထၢတ်ႈၶမ်းပဵၼ်မၢၵ်ႇဝၢၼ် မၢၵ်ႇၸွၵ်း သီလိူင်ၼႃႇ၊ ဢဝ်တီႈလိူင်လိူင်ၼၼ်ႉၼႃႇ။ ၵူၼ်းႁၵ်ႉၶဝ်ၼမ်ၼႃႇၵမ်းၼႆႉ ၼႆႉ လီၵျေႃႇၸႂ်ၼႃႇ၊ ပေႃးႁၼ်ၸိူင်ႉၼႆၼႆႉ ၸႂ်ၵျေႃႇၸႂ်သိူဝ်း ထၢတ်ႈၸႂ်ၶိုၼ်ႈ ဢဝ်ႁၼ်ၸိူင်ႉၼႆတႄႉ။ သႃႇထု သႃႇထု ၶွပ်ႈၶုၼ်းၵူႈၵေႃႉၵူႈၵူၼ်းၶႃႈ၊ ၶွပ်ႈၶုၼ်းၶႃႈ။ ၸူမ်းတႄႉတႄႉ။ မႃးထႅင်ႈဢႃႈ ထၢတ်ႈ ထႅင်ႈထၢတ်ႈထီႉသၢမ် လႆႈၵႂႃႇသွင်ထၢတ်ႈ၊ လႆႈၵႂႃႇသွင်ထၢတ်ႈ။ ထၢတ်ႈၾႆးပဵၼ်မၢၵ်ႇၵႅမ်ၶွင်ႇ၊ ထၢတ်ႈၾႆးပဵၼ်မၢၵ်ႇၵႅမ်ၶွင်ႇ၊ ထၢတ်ႈၶမ်း ပဵၼ်မၢၵ်ႇၸွၵ်းမိူင်းၵိုင်။ မၢၵ်ႇၸွၵ်းၵေႃႈလႆႈ မၢၵ်ႇဝၢၼ်ၵေႃႈလႆႈ ႁႂ်ႈလိူင်လိူင်ၵေႃႈလႆႈ၊ မၢၵ်ႇၸွၵ်း မၢၵ်ႇဝၢၼ်ၼႃႇ။ လႆႈၵႂႃႇယဝ်ႉၶႃႈ သွင်ထၢတ်ႈၶႃႈ ပေႃႈမႄႈပီႈၼွင်ႉၶဝ်။ ပေႃးၽႂ်ၶႂ်ႈယူႇလီၵိၼ်ဝၢၼ်ၵေႃႈလူႇ၊ ပေႃးၽႂ်ၶႂ်ႈပဵၼ်သထေးၵေႃႈလူႇ။ မႃးထႅင်ႈယဝ်ႉၶႃႈ မႃးထႅင်ႈယဝ်ႉၶႃႈ။ ၵမ်းၼႆႉသမ်ႉ ထၢတ်ႈမႆႉၶႃႈ။ ႁဝ်းၶႃႈမႃးလူႇထၢတ်ႈမႆႉၶႃႈ။ ဢေႃႈ ႁဝ်းၶႃႈမႃးၼႄထၢတ်ႈမႆႉၶႃႈၼေႃႈ။ ထၢတ်ႈမႆႉၼႆႉ ဢလူဝ်းလူဝ်း ၶႅမ်ႉၼႃႇ။ မႃးယဝ်ႉၶႃႈ ထၢတ်ႈမႆႉၶႃႈ ထၢတ်ႈမႆႉ။ ဢၼ်ၼႆႉပဵၼ်ထၢတ်ႈမႆႉၶႃႈ။ ႁႂ်ႈမီးလုၵ်ႈတဵမ်ဝၢၼ်ႈ ႁႂ်ႈမီးလၢၼ်တဵမ်မိူင်း ၸိူဝ်ႉယႂ်ႇၶိူဝ်းလူင်ၼႃႈ လုၵ်ႈလုၵ်ႈလၢၼ်လၢၼ်ဢိူၺ်း ၼႆ ပိူၼ်ႈႁေႃးပၼ်ႁဝ်း ပိူၼ်ႈႁေႃးပၼ်လုၵ်ႈပၼ်လၢၼ် ၼႆၼႄႇ။ ၵၢၼ်မီးဢၼ်လဵဝ်ဢႃႈ လုၵ်ႈပေႃးၸပ်းၵၼ်မူတ်းဢႃႈၼႆ။ ၵူၺ်ႈၶဵဝ်ၶႃႈၼေႃႈ ၵူၺ်ႈၶဵဝ် တေလႆႈပဵၼ်ၵူၺ်ႈၶဵဝ်ၵူၺ်းၶႃႈ ဢမ်ႇၸႂ်ႈၵူၺ်ႈသုၵ်းၶႃႈၼႃႇ။ လူဝ်ႇလႆႈလူႇၵူၺ်ႈၶဵဝ်တႃႇသေႇ ပွင်သုၵ်းၵေႃႈ ဢဝ်လူင်းၵိၼ်လႆႈၶႃႈ။ ပေႃးဝႃႈ ၵူၺ်ႈမၼ်းသုၵ်း တိုၵ်ႉႁၢင်ႈလီလႆႈ လူႇလႆႈ တိုၵ်ႉလိူင်လႆႈ ပွင်လမ်မႃးၵေႃႈ ဢဝ်လူင်းဢႃႈၼႃႇ ယႃႇပေပၼ်ၼဝ်ႈ။ ဢၼ်ၼႆႉပဵၼ်ထၢတ်ႈမႆႉၶႃႈ။ ၼႆႉပဵၼ်ထၢတ်ႈမႆႉၶႃႈ။ ဢေႃႈ ပေႃႈမႄႈပီႈၼွင်ႉၶဝ်ဢႃႈ 7 ဝၼ်းလႆႈပၼ်ၼိုင်ႈပွၵ်ႈၵေႃႈလႆႈ ယိၼ်းၸူမ်းၶႃႈ။ လၢႆဝၼ်းၵေႃႈလႆႈၶႃႈ။ တူၺ်းတႃႇသေႇၶႃႈ ႁႂ်ႈႁၢင်ႈလီတႃႇသေႇၶႃႈ။ ဢၼ်ၼႆႉပဵၼ်ၵူၺ်ႈၶဵဝ်ၶႃႈ။ ၵူၺ်ႈၶဵဝ်ၼႆႉပဵၼ်ထၢတ်ႈမႆႉၶႃႈၼေႃႈ။ ၵူၺ်ႈၶဵဝ်ပဵၼ်ထၢတ်ႈမႆႉၶႃႈ။ ၵူၺ်ႈၶဵဝ်ပဵၼ်ထၢတ်ႈမႆႉၶႃႈ။ ၵူၺ်ႈၶဵဝ်ပဵၼ်ထၢတ်ႈမႆႉ။ ၵူၺ်ႈၶဵဝ်ၶႃႈၼေႃႈ ၵူၺ်ႈၶဵဝ်။ ဢၼ်ၼႆႉပဵၼ်ထၢတ်ႈမႆႉၶႃႈဢေႃႈ။ ထၢတ်ႈမႆႉ ထၢတ်ႈမႆႉၶႃႈ။ လႆႈဢဝ်ၵႂႃႇသၢမ်ထၢတ်ႈၼႃႇ။ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ထၢတ်ႈမႆႉ ထၢတ်ႈၶမ်း။ ၵမ်းၼႆႉ ထၢတ်ႈၼမ်ႉတႄႉတႄႉၶႃႈ။ တေဢဝ်ထၢတ်ႈၼမ်ႉတႄႉတႄႉ ၵမ်းၼႆႉ ထၢတ်ႈၼမ်ႉတႄႉတႄႉ တေမႃးပၼ်ၶႃႈ။ ထၢတ်ႈၼမ်ႉတႄႉတႄႉ ၵူတ်းႁူဝ်မႄႈမိုဝ်းပၼ်ႁႂ်ႈၼႄႇ။ ၸူမ်းၶႃႈ ယိၼ်းၸူမ်းၶႃႈ။ ၵိုင်ႇတၢင်းမႃးလူၼႃႇ။ ၵူတ်းႁူဝ်မႄႈမိုဝ်း ပေႃးပိဝ်ယုင်ႈယုင်ႈ ပေႃးတၼ်းလုၵ်ႈလၢဝ်ဢႃႈ။ ႁူဝ်ၸႂ်ၵေႃႈမီးၼႃႇ။ ၵမ်းၼႆႉပဵၼ်ထၢတ်ႈၼမ်ႉၶႃႈ။ ထၢတ်ႈၼမ်ႉ မႃးယဝ်ႉၶႃႈ။ ထၢတ်ႈၼမ်ႉၶႃႈ ထၢတ်ႈၼမ်ႉ ထၢတ်ႈၼမ်ႉ။ ဢၼ်ၼႆႉပဵၼ်ထၢတ်ႈၼမ်ႉၶႃႈ။ ႁႂ်ႈမီးလုၵ်ႈတဵမ်ဝၢၼ်ႈ ႁႂ်ႈမီးလၢၼ်တဵမ်မိူင်း ၸိူဝ်ႉယႂ်ႇၶိူဝ်းလူင်ၼႃႈ လုၵ်ႈလုၵ်ႈလၢၼ်လၢၼ်ၵဝ်တင်းသဵင်ႈဢိူၺ်း။ ပေႃးၵူၼ်းထဝ်ႈႁေႃးပၼ်လုၵ်ႈလၢၼ်ၼႆ ဝႃႈၼၼ်ၼႃႇ။ လုၵ်ႈလုၵ်ႈလၢၼ်လၢၼ်ႁဝ်းဢိူၺ်း ႁႂ်ႈမီးလုၵ်ႈတဵမ်ဝၢၼ်ႈ မီးလၢၼ်တဵမ်မိူင်း ၸိူဝ်ႉယႂ်ႇၶိူဝ်းလူင်ၼႃႈ ၼႆလႄႈ။ ဢၼ်ၼႆႉပဵၼ်ထၢတ်ႈၼမ်ႉၶႃႈ ပဵၼ်ထၢတ်ႈၼမ်ႉၶႃႈၼေႃႈ။ ဢၼ်ၼႆႉလူဝ်ႇလူႇတႃႇသေႇၶႃႈ ပဵၼ်ထၢတ်ႈၼမ်ႉၶႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သႅင်လႅင်မီးၵျူဝ်းၼႃႇ၊ သႅင်လႅင်မီးငဝ်းၼႆႁႃႉ။ ပေႃးပဵၼ်မေႃၵႂၢမ်းၼႆ ၶဝ်မေႃႁွင်ႉ ႁဝ်းဢမ်ႇၸႂ်ႈမေႃၵႂၢမ်းၼႆ ႁဝ်းပဵၼ်ပူႇသလႃႇၼႆ။ ဢၼ်ၼႆႉပဵၼ်ထၢတ်ႈၼမ်ႉၶႃႈ၊ ဢၼ်ၼႆႉပဵၼ်ထၢတ်ႈၼမ်ႉ လူႇတႃႇသေႇၶႃႈၼႃႇ။ ၵႂၢမ်းတႆးႁွင်ႉသင်ၶႃႈ၊ ၵႂၢမ်းတႆးႁွင်ႉဝႃႈႁိုဝ်။ ႁႃႉ တႆးပၢင်လူင်ႁဝ်းတႄႉ ႁွင်ႉမၢၵ်ႇသပိတ်ႈၼႆၶႃႈ။ ဢၼ်ၼႆႉ တႆးပၢင်လူင် တီႈႁိူၼ်းႁဝ်းၶႃႈၼႆႉ ၽုၵ်ႇဝႆႉၼႂ်းသူၼ်ႁဝ်းဢၼ်ၼႆႉ၊ ၼႂ်းသူၼ်ႁဝ်းတီႈပၢင်လူင်ဢႃႉ ႁဝ်းၶႃႈယူႇၸပ်းၵၢတ်ႇဝူဝ်းၼၼ်ႉၶႃႈၼႃႇ၊ ယူႇၸပ်းၵၢတ်ႇဝူဝ်း ႁိူၼ်းႁဝ်းၶႃႈၸပ်းၵၢတ်ႇဝူဝ်း ၵၢတ်ႇဝူဝ်းပၢင်လူင်ၶႃႈၼႃႇ။ မိူဝ်ႈလဵဝ်တႄႉ ဝူဝ်းဢမ်ႇမီးယဝ်ႉၶႃႈယဝ်ႉ၊ ပဵၼ်ၵၢတ်ႇၵူၼ်းမိူင်း ၵူၼ်းၼေႃႈယဝ်ႉ။ ႁဝ်းၶႃႈၽုၵ်ႇဝႆႉၼႂ်းသူၼ်ႁဝ်း လူႇတႃႇသေႇၶႃႈၼႆႉၼႃႇ။ ဢၼ်ၼႆႉပဵၼ်ထၢတ်ႈၼမ်ႉၶႃႈ။ ပေႃးဝႃႈလူႇထၢတ်ႈၼမ်ႉၼႆ ဢၵျူဝ်းလႆႈၸိူင်ႉႁိုဝ်ၼႆ လိူတ်ႈလီလူမ်းလီၶႃႈ။ တူၺ်းတူဝ်ၵေႃႈဢမ်ႇပဵၼ်၊ လိူတ်ႈလိူဝ်ၵေႃႈဢမ်ႇပဵၼ်၊ လိူတ်ႈယွမ်းၵေႃႈဢမ်ႇပဵၼ်ၶႃႈ။ လိူတ်ႈၶိုၼ်ႈ လိူတ်ႈမွႆႈၵေႃႈဢမ်ႇပဵၼ်၊ ႁူဝ်ပၼ်ႇႁူဝ်မဝ်းၵေႃႈဢမ်ႇပဵၼ်။ ၼႆႉပၼ်ဢၵျူဝ်းလိူတ်ႈၶႃႈ၊ ပၼ်ႁႅင်းလိူတ်ႈၶႃႈ။ မၼ်းပဵၼ်ထၢတ်ႈၼမ်ႉၶႃႈဢေႃႈ။ ပဵၼ်ထၢတ်ႈၼမ်ႉၼႆႉ ပၼ်ႁႅင်းလိူတ်ႈၶႃႈ၊ ႁႅင်းလိူတ်ႈလီၼႃႇၶႃႈ၊ ပဵၼ်ထၢတ်ႈၼမ်ႉၶႃႈ။ ထၢတ်ႈၼမ်ႉၶႃႈၼႃႇ ပေႃႈမႄႈပီႈၼွင်ႉၶဝ်။ မီးၵေႃႉလဵဝ်ဢႃႉ ဢၼ်ၵူတ်းၼိဝ်ႉမိုဝ်းပၼ်ႁဝ်း၊ မီးၵေႃႉလဵဝ်ဢႃႉၼႃႇ မီးသြႃႇလႅင်းၶိူဝ်းသုင်ႁဝ်းၵူၺ်းၼႃႇ။ ဢူဝ်း ႁၵ်ႉႁဝ်းဢိတ်းၼိုင်ႈလေႃႈ၊ ႁဝ်းၵၼ်မႃးပၼ်တၢင်းႁူႉလီလီသူၼႆႉ လႆႈၵႂႃႇသၢမ်ထၢတ်ႈၼႃႇ။ ၼိုင်ႈ ၵူၺ်ႈ၊ သွင် မၢၵ်ႇၵႅမ်ၶွင်ႇ၊ သၢမ် မၢၵ်ႇဝၢၼ်မၢၵ်ႇၸွၵ်း၊ သီႇ မၢၵ်ႇသပိတ်ႈ။ ဢေႃႈ လႆႈၵႂႃႇသီႇမဵဝ်းဢႃႉ ၵိုတ်းထႅင်ႈမဵဝ်းၵူၺ်း။ မၢၵ်ႇဢိတ်ႇ ဢေႃႈ ၵူၼ်းတႆးႁွင်ႉမၢၵ်ႇဢိတ်ႇၶႃႈၼႃႇ၊ ၵူၼ်းတႆးႁွင်ႉမၢၵ်ႇဢိတ်ႇ။ ၵႂၢမ်းမၢၼ်ႈၼႆႉဝႃႈ တပိတ်ႉတီး ၼႃႇ။ ၵူၼ်းတႆးႁွင်ႉမၢၵ်ႇဢိတ်ႇ၊ ၵႂၢမ်းတႆးႁွင်ႉဝႃႈ မၢၵ်ႇဢိတ်ႇၼႃႇၶႃႈ၊ မၢၵ်ႇဢိတ်ႇဢွတ်ႇၼႃႇ။ ဢၼ်ၼႆႉၵေႃႈ ၵၢၼ်ပဵၼ်ၵၢၼ်လဵဝ် လုၵ်ႈၼမ် ပဵၼ်မင်ႇၵလႃႇလီ ႁႂ်ႈမီးလုၵ်ႈတဵမ်ဝၢၼ်ႈ မီးလၢၼ်တဵမ်မိူင်း ၸိူဝ်ႉယႂ်ႇၶိူဝ်းလူင်ၼႃႇ လုၵ်ႈလုၵ်ႈလၢၼ်လၢၼ်ႁဝ်းတင်းသဵင်ႈဢိူၺ်းၼႆ။ ပိူၼ်ႈႁွင်ႉဝႃႈပဵၼ်သႅင်ဝႃႈၼႆၼႃႇ သႅင်လႅင် ပဵၼ်သႅင် ပဵၼ်ငိုၼ်း ပဵၼ်ၶမ်းႁဝ်းဢႃႉၼႃႇ။ ၼႆႉပဵၼ်ထၢတ်ႈၼမ်ႉၼႃႇ တွင်းဝႆႉ။ ၵူၺ်ႈပဵၼ်ထၢတ်ႈမႆႉ၊ မၢၵ်ႇၵႅမ်ၶွင်ႇပဵၼ်ထၢတ်ႈၾႆး၊ မၢၵ်ႇၸွၵ်းမၢၵ်ႇဝၢၼ်ပဵၼ်ထၢတ်ႈၶမ်း။ ၵမ်းၼႆႉ ႁဝ်းတေဢဝ်ထၢတ်ႈလိၼ်မႃးပၼ်။ ထၢတ်ႈလိၼ်ၼႆႉ မၼ်ႈၶူင်းၼႃႇ။ ပေႃးၽူဝ်မေးၵႆႉပႅတ်ႈၵၼ် ၽူဝ်မေးၵႆႉပၢႆႈၵၼ် လုၵ်ႈလၢင်းဢမ်ႇမႃးၼွၼ်းႁိူၼ်း ၼႃႈႁိူၼ်းဢမ်ႇမၼ်ႈၵိုမ်း ၵၢၼ်မၢၵ်ႈမီးၵႆႉလူႉၵႆႉသုမ်း ႁဵတ်းၵၢၼ်ၵႃႈလႂ်ၵေႃႈဢမ်ႇၸေႇဢမ်ႇမႄး ယူႇၵႃႈလႂ်ၵေႃႈဢမ်ႇမၼ်ႈ ယူႇၵႃႈလႂ်ၵေႃႈဢမ်ႇၸေႇဢမ်ႇမႄး။ ဢၼ်ၼၼ်ႉပိူၼ်ႈႁွင်ႉဝႃႈထၢတ်ႈလိၼ်ၼႆႉ မၼ်းမၼ်ႈၵိုမ်း။ ပေႃးၶႂ်ႈႁႂ်ႈမၼ်ႈၵိုမ်းၼႆ လူဝ်ႇပဵၼ်ထၢတ်ႈလိၼ်။ ထၢတ်ႈလိၼ်ၼႆႉ မိူၼ်ၸိူင်ႉၵွင်းမူးၼၼ်ႉၼႃႇ ၵွင်းမူးၼႆႉ ပိူၼ်ႈႁဵတ်းလူႇၼၼ်ႉ ပိူၼ်ႈဝႃႈႁႂ်ႈမၼ်ႈၵိုမ်းၶႃႈဝႃႈ။ ပိူၼ်ႈဢဝ်လိၼ်ၵေႃႇၶိုၼ်ႈ ၵေႃႇၶိုၼ်ႈ ႁႂ်ႈၵေႃႈတင်ႈတူၵ်းသုၵ်းၼၼ်ႉ ထၢတ်ႈလိၼ်ၼၼ်ႉၼႃႇ။ ၵမ်းၼႆႉ ႁဝ်းၶႃႈတေမႃးထၢတ်ႈလိၼ်ၶႃႈ မႃးလူႇမႃးတၢၼ်း လွင်ႈလူႇလွင်ႈတၢၼ်း ပဵၼ်ထၢတ်ႈလိၼ်ၶႃႈ။ မႃးယဝ်ႉၶႃႈ။ ဢႃႇ ယူႇ ယူႇ ၼၵ်းၸႃႉ ၼၵ်းၸႃႉ ပေႃႈမႄႈပီႈၼွင်ႉၶဝ်။ ထၢတ်ႈလိၼ် ထၢတ်ႈလိၼ် ၵူၼ်းၶႄႇၵေႃႈမီးၵေႃႉၼေႃႈ ၸႂ်လိူၵ်ႈၸႂ်ၼႆႉ ၵၼ်ဢဝ် တၢင်းႁူႉလီလီ မႃးလူႇမႃးတၢၼ်းၼႆႉ ၵူၼ်းၶႄႇၵေႃႈမီးၼေႃႈ။ ၶႄႇၶႃႈ ၶႄႇၶႃႈၼႆႉ မီးၼေႃႈ။ ပဵၼ်လူႇဢဝ်ၼေႃႈ ဢဝ်တၢင်းလူႇ ဢဝ်ၵုသူဝ်ႇ။ သႃႇထု ထၢတ်ႈလိၼ်မႃးယဝ်ႉၶႃႈ ထၢတ်ႈလိၼ်မႃးယဝ်ႉၶႃႈ ထၢတ်ႈလိၼ်ၶႃႈ ထၢတ်ႈလိၼ် ယူႇလီၵိၼ်ဝၢၼ်ၼႃႇ ႁႅင်းယႂ်ႇၵႅၼ်ႇၶႅင် လူႇထၢတ်ႈလိၼ်ၼႆႉၶႃႈ မၼ်ႈၶူင်းမၼ်ႈၵိုမ်း ၼႃႈၵၢၼ်ၵေႃႈမၼ်ႈၵိုမ်း တၢင်းႁဵတ်းတၢင်းသၢင်ႈၵေႃႈမၼ်ႈၵိုမ်း ၽူဝ်မေးၵေႃႈႁၵ်ႉၵၼ်မၼ်ႈၵိုမ်း တီႈယူႇတီႈသဝ်းၵေႃႈမၼ်ႈၵိုမ်း ၵၢၼ်မၢၵ်ႈမီးၵေႃႈမၼ်ႈၵိုမ်းၶႃႈ ထၢတ်ႈလိၼ်ၶႃႈ။ ဢၼ်ၼႆႉထၢတ်ႈလိၼ်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႃးယဝ်ႉၶႃႈ မႃးယဝ်ႉၶႃႈ။ ၸွင်ႇႁူႉၸၵ်းၶႃႈၼႆႉ ၵႂၢမ်းတႆးႁဝ်းဝႃႈ မၢၵ်ႇသူမ်ႈဢူဝ်းၼႆၶႃႈ။ ၸွင်ႇၸႂ်ႈၶႃႈ မၢၵ်ႇသူမ်ႈဢူဝ်းၼႆႁႃႉ မၢၵ်ႇဢူဝ်းၼႆၼႃႇ ဢူဝ်း ဢူဝ်း မၢၵ်ႇဢူဝ်း မၢၵ်ႇဢူဝ်းၼႆၼေႃႈ။ ဢၼ်ၼႆႉမၢၵ်ႇဢူဝ်းၶႃႈ ဢၼ်ၼႆႉမၢၵ်ႇဢူဝ်းၶႃႈ မၢၵ်ႇဢူဝ်းၶႃႈ။ မၢၵ်ႇဢူဝ်းပဵၼ်ထၢတ်ႈလိၼ်ၶႃႈဢေႃႈ၊ မၢၵ်ႇဢူဝ်းပဵၼ်ထၢတ်ႈလိၼ်ၶႃႈ။ ပေႃႈမႄႈပီႈၼွင်ႉၶဝ် လႆႈၵႂႃႇယဝ်ႉ ႁႃႈထၢတ်ႈမိူဝ်ႈၼႆႉ၊ လႆႈၵႂႃႇယဝ်ႉၶႃႈ ႁႃႈထၢတ်ႈၶႃႈ ပေႃႈမႄႈပီႈၼွင်ႉၶဝ်။ ႁဝ်းၶႃႈ သြႃႇၶူးမိူင်းလီ လႆႈမႃးလူႇမႃးတၢၼ်းပၼ် တၢင်းႁူႉလီလီ တီႈသူၸဝ်ႈ ႁဝ်းၶႃႈၵေႃႈ မိူၼ်ၵၼ်ၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးငိုၼ်းမီးၶမ်း ၵိၼ်သဵင်ႈလူမ်ႇသဵင်ႈ ဢႃႇယုယိုၼ်းယၢဝ်း ဢႃႇယုယၢဝ်းယိုၼ်း သုၶၽၢပ်ႈၶႅင်ႁႅင်း ၼႃႇ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မီးဢဵၼ်မီးႁႅင်း တူဝ်ၶိင်းၵႅၼ်ႇၶႅင် ၶႅင်ႁႅင်း ႁႅင်းယႂ်ႇ ႁႅင်းယႂ်ႇ ႁႅင်းတူဝ် ႁႅင်းၵိုၼ်း မီးငိုၼ်းမီးၶမ်းၶႃႈ။ တင်းၽူႈထွမ်ႇၽူႈငိၼ်း ၽူႈလႆႈမႃးပၼ်ႁႅင်း ၵူႈၵေႃႉၵူႈၵူၼ်း လႄႈ တႆးၵေႃႉၵူႈၵေႃႉၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၶႅမ်ႉလႅပ်ႈဝႃႈၶႃႈၼေႃႈ။ မိူဝ်ႈၼႆႉလႄႈ ထၢတ်ႈႁႃႈထၢတ်ႈ ဢဝ်သျႄးပၼ်တႆးၵေႃႉၼမ်ၼမ်ၼႃႇ၊ သျႄးပၼ်တႆးၵေႃႉၼမ်ၼမ်၊ သျႄးသူင်ႇပၼ်တႆးၵေႃႉၼမ်ၼမ်ၼႃႇ။ ဢဝ်ပၼ်တႆးၵေႃႉတႆးသေႈ ႁႂ်ႈၵူၼ်းလႆႈႁူႉၵူႈၵေႃႉၵူႈၵေႃႉၶႃႈ၊ ႁႂ်ႈပိူၼ်ႈလႆႈႁူႉၼမ်ၼမ်။ ၽႂ်လႂ်ႁဵတ်းဢမ်ႇတေႃႇ ၵေႃႈဢမ်ႇမၢၼ်ႇ ၵေႃႈလူႇႁႃႈထၢတ်ႈ ႁႃႈထၢတ်ႈၶႃႈၼေႃႈ။ ၼိဝ်ႉမိုဝ်းၵေႃႈမီးႁႃႈၼိဝ်ႉ၊ လူႇၵေႃႈလူႇႁႃႈမဵဝ်းၶႃႈ။ ထၢတ်ႈလိၼ် ထၢတ်ႈၶမ်း ထၢတ်ႈမႆႉ ထၢတ်ႈၼမ်ႉ ထၢတ်ႈထွင်း ၼႃႇ။ မႃးလူႇဢဝ်ၶႃႈၼေႃႈ၊ မႃးလူႇမႃးတၢၼ်းဢဝ်ၶႃႈ။ လူႇတၢၼ်းႁႃႉ၊ ပေႃးလူႇတၢၼ်းႁႃႈမဵဝ်းၼႆ လီတႄႉတႄႉၶႃႈ။ လႆႈၵႂႃႇဢဝ်ၶႃႈ၊ တၢင်းႁူႉၶႅမ်ႉၶႅမ်ႉ။ ပေႃးၽႂ်ၶႂ်ႈမၢၵ်ႈၶႂ်ႈမီး ပၸ်ႉၸုပၼ်ႇ ယၢမ်းလဵဝ်ၵမ်းလဵဝ် ၵေႃႈလူႇတၢၼ်းလႆႈၶႃႈၼေႃႈ ၼႃႇ။ ပေႃးၽႂ်ၶႂ်ႈမီး ပၸ်ႉၸုပၼ်ႇ မိူဝ်ႈလဵဝ် ယၢမ်းလဵဝ် တေႃႈလဵဝ် တင်ႈတႄႇဢဝ် တေႃႈလဵဝ်ၼႆႉ ႁႂ်ႈရူၺ်းၵမ်းလဵဝ် ႁႂ်ႈမၢၵ်ႈမီးၵမ်းလဵဝ် ႁႂ်ႈမီးငိုၼ်းမီးၶမ်းၵမ်းလဵဝ် ႁဵတ်းတေႃႇၵေႃႇမၢၼ် သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ် ၵမ်းလဵဝ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵႂႃႇဝၼ်းတႃႇမိူဝ်းၼႃႈ ၵမ်းလဵဝ်ၶႃႈ။ ၼႆၵေႃႈ ႁႂ်ႈဢွင်ႇၵမ်းလဵဝ် တင်ႈတႄႇၼႆႉၵေႃႈ လီၵမ်းလဵဝ် တင်ႈတႄႇလီ တင်ႈတႄႇဢဝ်ယၢမ်းလဵဝ်ၵေႃႈ လီၵမ်းလဵဝ် တႄႇဢဝ်လီၵႂႃႇ လီၵႂႃႇ တိူဝ်းတွၼ်းၵႂႃႇဝၼ်းတႃႇမိူဝ်းၼႃႈတိၵ်းတိၵ်း ၶိုၼ်ႈယႂ်ႇမႂ်ႇသုင် ၵႂႃႇဝၼ်းတႃႇမိူဝ်းၼႃႈတိၵ်းတိၵ်း ႁႂ်ႈပီႈၼွင်ႉႁဝ်းပဵၼ်သထေးလူင် မိူၼ်ၼင်ႇၶႄႇၼၼ်ႉၼႃႇ။ ႁႃ ထွမ်ႇၵႂၢမ်းၶႄႇ ၵေႃႈလႆႈတၢင်းႁူႉၼႂ်းၶႄႇ ဢဝ်မႃးလၢတ်ႈပဵၼ်ပီႈၼွင်ႉတႆးၼေႃႈ ၼႃႇ။ သြႃႇပဵၼ်ၶႄႇၵေႃႈပဵၼ်ၼႆၼေႃႈ၊ သြႃႇပဵၼ်ၶႄႇၵေႃႈ ဢဝ်တၢင်းႁူႉတီႈၶႄႇမႃးပၼ်ပီႈၼွင်ႉတႆးႁဝ်းၼႃႇ။ ႁဝ်းဝႃႈ ၼႂ်းၵျၢမ်းပိုၼ်းလေႃးၵႃႉႁဝ်းၵေႃႈမီးယူႇၵူၺ်းၵေႃႈ ဢၼ်ၸဝ်ႈၵၢင်းသေၶဝ်တႅမ်ႈဝႆႉၼၼ်ႉၵေႃႈမီးယူႇၼႃႇ။ ပေႃးဝႃႈပီႈၼွင်ႉၶဝ်ၸိူဝ်းႁူႉၵေႃႈတေမီးယူႇ၊ ဢၼ်ႁူႉၵေႃႈတေမီးၼမ်၊ ၵူၼ်းထဝ်ႈၵူၼ်းၵႄႇၵေႃႈတေႁူႉ။ ၵူၺ်းၵႃႈပိူၼ်ႈလၢတ်ႈၵူၺ်းၵႃႈ မၢင်ၵေႃႉ ပိူၼ်ႈႁူႉဝႃႈပိူၼ်ႈလၢတ်ႈ၊ မၢင်ၵေႃႉၵေႃႈပိူၼ်ႈဢမ်ႇၸၢင်ႈမႃးလၢတ်ႈမိူၼ်လုင်းသြႃႇၼႃႇ။ ၵေႃႈဝႃႈလုင်းသြႃႇၼႆႉ လုင်းသြႃႇဢမ်ႇလႆႈႁဵတ်းၵၢၼ်သင်ႁႂ်ႈမဵဝ်းလႄႈ လုင်းသြႃႇၼင်ႈႁေ ပႂ်ႉႁိူၼ်းၸိူင်ႉၼႆၵၼ်ၼႃႇၼေႃႈ။ ၵေႃႈတၼ်း လုင်းသြႃႇၼႆႉတၼ်းတႃႇသေႇ တၼ်းၵူႈၶိင်ႇၵူႈယၢမ်း။ ၵေႃႈလုင်းသြႃႇၵေႃႈဢဝ် ဢၼ်ဝူၼ်ႉဝႃႈ ဢၼ်ၼႆႉလီဢိူဝ်ႈၼႆ ဢၼ်ၼႆႉၶႅမ်ႉဢိူဝ်ႈ ဢၼ်ၼႆႉၸိူင်ႉၼႆ ပဵၼ်ၽွၼ်းလီဢိူဝ်ႈၼႆ ၵေႃႈလုင်းသြႃႇၵေႃႈဢဝ်မႃးတေႃႉတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ်ၸိူင်ႉၼႆၵူၺ်းၶႃႈ။ ယွၼ်းႁႂ်ႈပဵၼ်တႃႇၼတၢင်းလီ ပႃႇရမီႇ ႁႂ်ႈလႆႈလူႇလႆႈတၢၼ်းသူၸဝ်ႈၵူႈၵေႃႉၵူႈၸဝ်ႈၶႃႈ။ ၽူႈလႆႈထွမ်ႇၽူႈလႆႈငိၼ်းတင်းသဵင်ႈၶႃႈၼေႃႈ။ ၶႃႈၵေႃႈယွၼ်းသူးႁႂ်ႈမီးသုၶၽၢပ်ႈၶႅင်ႁႅင်း ပၢႆးယူႇလီ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မီးႁႅင်းတူဝ်ႁႅင်းၸႂ် ၵႅၼ်ႇၶႅင် ဢႃႇယုယိုၼ်းယၢဝ်း မီးငိုၼ်းမီးၶမ်း ႁႂ်ႈလႆႈၵိၼ်လိူင်ႇလူႇလိူင်ႇ ႁႂ်ႈလႆႈထွၵ်ႈပၢမ်ႉၵမ်ႉထႅမ် သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ႁႂ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် ထူၼ်ႈထိုင် 5000 ပီမိူင်း ႁႂ်ႈလႆႈလူႇလႆႈတၢၼ်း ဝၼ်းလႂ် 10 သႅၼ်ငိုၼ်း 10 သႅၼ်ၶမ်း လူႇဢမ်ႇသဵင်ႈ ၵိၼ်ဢမ်ႇသဵင်ႈ တၢၼ်းဢမ်ႇသဵင်ႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ႁႂ်ႈလႆႈမၢၵ်ႈမုၼ်းတူၼ်ႈတဝ်ႉၶႃႈၼေႃႈ။ ယူႇလီၵိၼ်ဝၢၼ် မီးငိုၼ်းမီးၶမ်း ၼမ်ၼမ် ႁႂ်ႈလႆႈထွၵ်ႈပၢမ်ႉၵမ်ႉထႅမ် သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၼႆႉ ႁႂ်ႈႁိူင်းပိူင်းသႂ် ၵႂႃႇဝၼ်းတႃႇမိူဝ်းၼႃႈ တေႃႇထိုင် ထူၼ်ႈထိုင် 5000 ပီမိူင်းၶႃႈၼေႃႈ။ မိူၼ်ၵၼ်ၶႃႈ ၵူႈၵေႃႉၵူႈၵူၼ်းၶႃႈ ႁႂ်ႈလႆႈလူႇလႆႈတၢၼ်း လႆႈၵိၼ်လႆႈလူႇ မၢၵ်ႈမီးၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ပေႃးမီးပီႈၼွင်ႉမႃးယဝ်ႉၶႃႈ မီးၶႅၵ်ႇမႃးယဝ်ႉၶႃႈၼေႃႈ။ ၵႃႈၼႆႉၵွၼ်ႇၼႃႈ ႁဝ်းၶႃႈႁူပ်ႉၵၼ်ထႅင်ႈယၢမ်းမႂ်ႇၶႃႈ။ မိူဝ်ႈလဵဝ်ၼႆႉ ၵႃႈၼႆႉၵွၼ်ႇ ႁူပ်ႉၵၼ်ထႅင်ႈၶၢဝ်းယၢမ်းမႂ်ႇၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ขอบคุณ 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 ขอบคุณค่ะ ที่กดหัวใจปัน ขอบคุณนำๆ ค่ะ။ ၶွပ်ႈၶုၼ်ၶႃႈ ၸူမ်းတႄႉတႄႉၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။